ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 6 လိူၼ်ဢေႇပရႄႇ ပီ 2025၊ လိူၼ် 5 ၶိုၼ်ႈမႃး ဝႃႈလႆႈယူႇ 9 ၶမ်ႈ။ ၼႂ်းပၢင်ၵျၢင်ႉတိုဝ်းၵမ် တြႃးဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈသၢမ် တီႈဢိူင်ႇၵၢတ်ႇၵူႇ ၸႄႈဝဵင်းၸဝ်ႈတလူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႂ်းတွၼ်ႈၵၢၼ်သပ်းလႅင်းလၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၶၢဝ်းယၢမ်း 1 မူင်း တေႃႇထိုင် 3 မူင်း။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးမၼ်းၶဵင်ႈပူၼ်ႉၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ လႄႈ ႁွင်ႉၶႂ်ႈႁႆႈ။ ပေႃးႁဝ်းယွၼ်ႇယၢၼ်းပူၼ်ႉၼႃႇၼႆ မၼ်းၸင်ႇႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း။ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ် ၵပ်းၵၢႆႇလူၺ်ႈလွင်ႈပိင်ႇၺႃႇဢွၼ်ႁူဝ်။ ပေႃးယွၼ်ႇယၢၼ်းပူၼ်ႉၼႆ ဢမ်ႇဢဝ်သမႃႇထိဢွၼ်ႁူဝ်၊ ပေႃးၶဵင်ႈပူၼ်ႉၼႆ ဢမ်ႇဢဝ်သတိဢွၼ်ႁူဝ်၊ ပေႃးဢမ်ႇၶဵင်ႈယၢၼ်းၼႃႇၼႆ ႁွင်ႉဝႃႈဢဝ်ပိင်ႇၺႃႇဢွၼ်ႁူဝ်။ ၸင်ႇဝႃႈ သဵၼ်ႈတၢင်းမၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ သီႇလ သမႃႇထိ။ ပေႃးႁဝ်း တင်ႈတႄႇႁဝ်း လပ်းႁူၼိူဝ်ႉ ပိူၼ်ႈဝႃႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူၼ်ႈဝႃႈၺၢၼ်ႇပိင်ႇၺႃႇ၊ ယၢၵ်ႈတူၺ်းတီႈၶၼ်ႇထႃႇၸိူဝ်းၵေႃႈ တေႃႇပႆတီႈၼၼ်ႈ။ ႁဝ်းၵေႃႈဢဝ်လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ၊ လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ပဵၼ်ပိင်ႇၺႃႇ၊ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉၼႆႉၵေႃႈ ပဵၼ်ပိင်ႇၺႃႇ။ ႁၼ်မၢၼ်ႇမႅၼ်ႈပဵၼ်သင်၊ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ။ ဝူၼ်ႉမၢၼ်ႇမႅၼ်ႈပဵၼ်ႁိုဝ်၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ။ လွင်ႈဝႃႈ ဢမ်ႇလူဝ်ႇလႆႈတူၺ်းတီႈၽႂ်ၵႆဢႃႈ၊ တူၺ်းၶိုၼ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ၊ ယႃႇပေဝႃႈတူၺ်းပိူၼ်ႈတိူဝ်ႉ တူၺ်းတူဝ်ၸဝ်ႈၵဝ်ႇၼႆႉ။ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ၸွင်ႇႁဝ်းမိူၼ်ၵဝ်ႇ။ မိူဝ်ႈဢွၼ်တၢင်းၵူႈပွၵ်ႈလႄႈ ႁဝ်းၵေႃႈယၢမ်ႈပဵၼ်လုၵ်ႈဢွၼ်ႇမႃး ပီ 2 ပီ 5 ပီ 10 ပီ 14 15 တေႃႇထိုင်ပေႃးပဵၼ်ဝၢဝ်ႇပဵၼ်သၢဝ် ၶိုၼ်ႈမႃး တေႃႇထိုင်ပေႃးတႄႇၼႃႈႁေႃတေႃႇႁိူၼ်း ၶိုၼ်ႈမႃးထႅင်ႈ တေႃႇပေႃးမီးလုၵ်ႈမီးလၢင်း မီးလၢၼ်မီးလႅၼ် ဢၼ်ၼႆႉမၼ်းပျႃးၼႄၽၢင်ႁၢင်ႈဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းၵိူင်းယူႇ ၵူႈမိူဝ်ႈၵူႈၵိင်ႇၵူႈၶၢဝ်းယၢမ်း မၼ်းဢမ်ႇမိူၼ်ၵဝ်ႇၼႃႇ။ ၶိင်ႇၶၢဝ်းၶၢဝ်းယၢမ်းမၼ်းၵေႃႈပွတ်းၼႃႇ။ ႁဝ်းဝႃႈ ၸူဝ်ႈဢၼ်ဢသၢၵ်ႈႁဝ်းမိူဝ်ႈလဵဝ်ၼႆႉ ၼမ်တႄႉတႄႉၵေႃႈ ဢမ်ႇပူၼ်ႉ 100၊ ပေႃးလိူဝ် 100 ၵႂႃႇၵေႃႈ မၼ်းလူင် မၼ်းလိုမ်း မၼ်းဢမ်ႇမိူၼ်မိူဝ်ႈၵူႈပွၵ်ႈဢႃႈ။ ၵႃႈမိူဝ်ႈလဵဝ်ၼႆႉ 80 70 80 ၵေႃႈ ၶႅမ်ႉယဝ်ႉဢႃႈ။ ပေႃးပူၼ်ႉၼၼ်ႉၵႂႃႇၵေႃႈ မၼ်းၶႂ်ႈလိူဝ်ၸႂ်ဢႃႈ။ ၵွပ်ႈပိူဝ်ႈၼၼ် ဢသၢၵ်ႈၵူၼ်းႁဝ်းၼႆႉ လႆႈဝႃႈမၼ်းပွတ်းၼႃႇ။ ၵွပ်ႈပိူဝ်ႈၼၼ် ၶၢဝ်းယၢမ်းဢၼ်ႁဝ်းတေဝၢၼ်ႇၸိူဝ်ႉဝၢၼ်ႇၽၼ်း ၶၢဝ်းယၢမ်းဢၼ်ႁဝ်းတေႁၼ် ႁႃဢရၢင်း ႁဝ်းတေႁႃၼမ်ႉမျၢတ်ႈၼႆႉၵေႃႈ တေလႆႈဝႃႈမၼ်းၵႄႇမႃးတိၵ်းတိၵ်း ၵူႈမိူဝ်ႈၵူႈဝၼ်းၼႃႇ။ ၵွပ်ႈပိူဝ်ႈ ၵၢၼ်ဢၼ်ႁဝ်းဢမ်ႇႁဵတ်းလႄႈ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ မၼ်းပဵၼ်ၵၢၼ်တႃႇတေ ၼင်ႇႁိုဝ်လႄႈ ဢပႄႇသီႇၽုမ်ႇမိၼၼ်ႉ မၼ်းတေပိၵ်ႉပႅတ်ႈ၊ ၼင်ႇႁိုဝ်လႄႈ ၽၵ်းတူၼိပ်ႉပၢၼ်ႇၼႆႉ မၼ်းတေပိုတ်ႇ။ ဢၼ်ၼႆႉ ၵၢၼ်ဢၼ်ၼႆႉ ပေႃးဢမ်ႇႁဵတ်းၼႆ ဢမ်ႇပဵၼ်လႆႈ တေလႆႈႁဵတ်း။ ယေႃးၵႃႇမဵဝ်းၼႆႉၼႆႉ မၼ်းပဵၼ်ယေႃးၵႃႇ ပေႃးဢမ်ႇယႃ တိုၼ်းဢမ်ႇႁၢႆ။ ၵတ်ႉၵႃႈတေလႆႈယႃ ယေႃးၵႃႇၵိလေႇသႃႇၼႆႉ မၼ်းဢမ်ႇၸႂ်ႈဝႃႈ တၢႆယဝ်ႉၵေႃႈယဝ်ႉ၊ ၵႂႃႇတင်းၽဝၸၢတ်ႈၼႃႈၵေႃႈ သမ်ႉတေၵႂႃႇ ယေႃးၵႃႇၵေႃႈ ယင်းတိုၵ်ႉမီးယူႇ။ ၵၢမ်ႇဢၼ်ႁဵတ်းဝႆႉၼၼ်ႉၵေႃႈ ႁဵတ်းဢၵုသူဝ်ႇၵၢမ်ႇဝႆႉၼႆၵေႃႈ တိုၼ်းတေလႆႈၶၢမ်ႇ၊ ႁဵတ်းၵုသူဝ်ႇၵၢမ်ႇဝႆႉၼႆၵေႃႈ တိုၼ်းတေလႆႈၸၢင်ႈ။ မၼ်းၵေႃႈယင်းတိုၵ်ႉပိုင်ႈဢိင်လိူဝ်သေၵၢမ်ႇယူႇ။ ၵွပ်ႈပိူဝ်ႈၼၼ်ၼႃႇ ယေႃးၵႃႇတၢင်းပဵၼ် ပေႃးဢမ်ႇယႃဢမ်ႇႁၢႆၼႆႉ ပဵၼ်ယေႃးၵႃႇၵိလေႇသႃႇၼႆႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းပေႃးတေယႃသၢင်ႇထုၵ်ႇ ပေႃးတေႁႃယႃဢၼ်တႄႉမၼ်းလႆႈၼႆႉ မၼ်းၵေႃႈသမ်ႉပိုင်ႈဢိင်လိူဝ်သေ ထမ်ႇမ မိတ်ႈသူၺ်ႇတႆးၵေႃႉၼိုင်ႈၵေႃႈ ၼႂ်းၽြႃးပဵၼ်ၸဝ်ႈဝႃႈ ဢၼ်မၼ်းထူပ်းယၢပ်ႇၼႃႇၼႂ်းပိူၼ်ႈၼၼ်ႉ ဢၼ်မၼ်းပဵၼ်ယၢပ်ႇၼႆႉ ပဵၼ်ပိူင်ၼိုင်ႈ ၵေႃႈပၼ်ႇၸတုရၽ။ ဢၼ်မၼ်းထူပ်းယၢပ်ႇၼႆႉ ပဵၼ်ထႅင်ႈပိူင်ၼိုင်ႈ။ ဢၼ်မၼ်းထူပ်းယၢပ်ႇၸိူဝ်းၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉ ႁဝ်းသမ်ႉတေလႆႈမႃးဢူၺ်းၵေႃႉလီ လႆႈထမ်ႇမမိတ်ႈသူၺ်ႇလီ။ ၵူၺ်းၵႃႈ ဢူၺ်းၵေႃႉဢၼ်ဢွၼ်ႁဝ်းၵႂႃႇတၢင်းၼႆႉတၢင်းၼၼ်ႈ ဢွၼ်ႁဝ်းၵိၼ်ႁဝ်းလႄႇ ဢွၼ်ႁဝ်းၸႂ်ႉႁဝ်းၸၢႆႇ ဢွၼ်ႁဝ်းလႄႇဝၢၼ်ႈၼႆႉမိူင်းၼႆႉတႄႉၵေႃႈ ႁူႉဝႃႈမၼ်းမီးၼႃႇ။ ၵူၺ်းၵႃႈ ဢူၺ်းၵေႃႉဢၼ်တေဢွၼ်ႁဝ်းမႃးႁဵတ်းၵၢၼ်လီၵၢၼ်မျၢတ်ႈ ႁဵတ်းၵၢၼ်တြႃးၼၼ်ႉ မၼ်းဢမ်ႇပေႃးသူႈမီး မၼ်းမီးၵႄႇၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်မၼ်းထူပ်းလႆႈယၢပ်ႇၼႃႇၼၼ်ႉ ထမ်ႇမမိတ်ႈသူၺ်ႇ ဢူၺ်းၵေႃႉလီ ဢၼ်ၼႆႉမၼ်းထူပ်းလႆႈယၢပ်ႇ။ ၵွပ်ႈပိူဝ်ႈၼၼ် ႁူႉၵေႃႉၼိုင်ႈသွင်ၵေႃႉ ႁူႉသွင်ၵေႃႉသၢမ်ၵေႃႉ ၸွင်ႇမွၵ်ႇၵၼ် သိုပ်ႇၵၼ် လၢတ်ႈၵၼ်မႃးၼႆႉ ၸင်ႇတေလႆႈမႃးထူပ်းၺႃးၵၼ်ၼႆႉ ပိူၼ်ႈႁွင်ႉဝႃႈ ဢူၺ်းၵေႃႉထမ်ႇမမိတ်ႈသူၺ်ႇလီဝႃႈ။ ဢေႃႈ ၵွပ်ႈပိူဝ်ႈၼၼ်ၼႃႇ ဢူၺ်းၵေႃႉထမ်ႇမမိတ်ႈသူၺ်ႇလီၼႆႉ မၼ်းပဵၼ်ဢၼ်ထူပ်းလႆႈယၢပ်ႇဝႃႈ။ ပေႃးႁဝ်းဢမ်ႇမီးဢူၺ်းၵေႃႉထမ်ႇမမိတ်ႈသူၺ်ႇလီၵေႃႈ ဢမ်ႇလႆႈထူပ်းၵၼ်ၼၼ်ႉ။ ယူႇၵေႃႉဝၢၼ်ႈၵေႃႉမိူင်းၼေႃႈ၊ ယူႇၵေႃႉတီႈၵေႃႉတၢင်းၼေႃႈ၊ ၵွင်ႉယူႇတၢင်းဢွၵ်ႇ ၵွင်ႉယူႇတၢင်းႁွင်ႇ ၵွင်ႉယူႇတၢင်းၸၢၼ်း ယူႇပေႃးၸွတ်ႇပေႃးၸေးၼႃႇ။ ၵေႃႈၸဝ်ႈတေမႃးထူပ်းၵၼ်ၼႆႉ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ထမ်ႇမမိတ်ႈသူၺ်ႇ ႁွင်ႉဝႃႈ မိတ်ႈသူၺ်ႇၼႂ်းထမ်ႇမ မီးဝႃႇသၼႃႇမိူၼ်ၵၼ် မီးၵၢၼ် မီးဝႃႇသၼႃႇပႃးၸႂ် မီးလွင်ႈတၢင်းၸိူၵ်ႈမိူၼ်ၵၼ် ဝႃႇတသၼ်ႇတမိူၼ်ၵၼ်ၼႆႉ မၼ်းၸင်ႇတေလႆႈမႃးၸွမ်းၵၼ်လႆႈ။ ဢၼ်မၼ်းထူပ်းလႆႈယၢပ်ႇၼၼ်ႉ ထမ်ႇမမိတ်ႈသူၺ်ႇ။ ၵေႃႈၼႆ သွင်မႃးၼႆႉ ထူပ်းၺႃးထမ်ႇမမိတ်ႈသူၺ်ႇယဝ်ႉၼႆႉ တၢၼ်ႇႁဝ်းတေလႆႈမႃးထွမ်ႇငိၼ်းတြႃးသဵတ်ႈၸႃႇ ၼႆႉၵေႃႈပဵၼ်ဢၼ်ယၢပ်ႇဢႃႈ။ ထူပ်းၺႃးဢူၺ်းၵေႃႉယဝ်ႉၵေႃႈ တေလႆႈထွမ်ႇၺႃးတြႃးသဵတ်ႈၸႃႇ သဵတ်ႈၸႃႇဢၼ်မၢၼ်ႇမႅၼ်ႈ တီႈမၼ်းၼႄၼမ်ႉၼႄတူဝ်လႆႈ ဢမ်ႇလူဝ်ႇပႂ်ႉၶိင်ႇၶႃႈၶၢဝ်းယၢမ်း ဝႃႈမိူဝ်ႈၽုၵ်ႈတေပဵၼ်ႁိုဝ် မိူဝ်ႈႁိုဝ်းတေပဵၼ်ႁိုဝ်။ ဢၼ်ၼႆႉမၼ်းယင်းဢမ်ႇၸၢင်ႈလၢတ်ႈၸၢင်ႈဝႃႈၼႃႇ။ ပေႃးဝႃႈပဵၼ်သဵတ်ႈၸႃႇတြႃးတႄႉၼႆၸိုင် လဵၵ်ႉလဵၵ်ႉၵေႃႈတိုၼ်းႁၼ်ၼႃႇ။ ၼုမ်ႇၼုမ်ႇလဵၵ်ႉလဵၵ်ႉထဝ်ႈထဝ်ႈ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈၵူၼ်းႁိူၼ်းမုၼ်ၸဝ်ႈ ဢမ်ႇဝႃႈမႄႈၶၢဝ် ပေႃးမၼ်းပဵၼ်သဵတ်ႈၸႃႇတြႃးတႄႉၼႆႉ မၼ်းတိုၼ်းတေပွင်ႇ။ ႁဝ်းဝႃႈသဵတ်ႈၸႃႇတြႃးၼၼ်ႉ လွင်ႈႁဝ်းမႃးႁၼ်ၸဵပ်း ႁၼ်ပူၼ်ႉ ႁၼ်ၶိုၼ်ႈၸိူဝ်းၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ ၼႆႉပဵၼ်သဵတ်ႈၸႃႇဢၼ်ၼိုင်ႈ။ မၼ်းသမ်ႉလုၵ်ႉတီႈလႂ်မႃးၼႆႉ လုၵ်ႉတီႈသမုတယသဵတ်ႈၸႃႇၼၼ်ႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ တူဝ်သမုတယသဵတ်ႈၸႃႇတႄႉတႄႉပဵၼ်သင်။ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႃႈ မီးႁူဝ်ၵဝ် ၶႃၵဝ် မီးမိုဝ်းၵဝ် တူဝ်ၵဝ် မီးၸႂ်ၵဝ် ၸဵပ်းၵဝ် ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ပေႃးဢဝ်လၢႆးၵျၢင်ႉၵမ်ဝႃႈ ပေႃးဢမ်ႇဢဝ်လၢႆးၵျၢင်ႉၵမ်ဝႃႈ ဢဝ်လၢႆးပၢႆးဝူၼ်ႉဝႃႈ ပၢႆးႁၼ်ဝႃႈ ၵူၺ်းၵႃႈဢမ်ႇပႆႇလႆႈၵျၢင်ႉၼႆႉ မၼ်းသမ်ႉတေလႆႈၽႄႈတိုၼ်းထႅင်ႈ။ တူဝ်သမုတယသဵတ်ႈၸႃႇၼႆႉ မၼ်းမီးပဵၼ် 1500၊ ပေႃးယေႃႈၵႅပ်ႈမီးယူႇ 10 တူဝ်။ ပေႃးဢဝ်လၢႆးၵၢၼ်ႁဵတ်းမၼ်းဝႃႈတႄႉတႄႉၼၼ်ႉၼႆႉၵေႃႈ ပဵၼ်ဢတ်ႉတဝႆႉၼႃႇ။ ၸင်ႇဝႃႈ ၵွပ်ႈပိူဝ်ႈႁဝ်းႁဵတ်း ဢဝ်လၢႆးၵၢၼ်မၼ်းႁဵတ်း ဢၼ်ဢဝ်ၵၢၼ်မၼ်းႁဵတ်းၼႆႉ ပိူၼ်ႈႁွင်ႉဝႃႈပဵၼ်ပရမတ်ႉ။ မၼ်းလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းယၢင်ႇဢႃႈ၊ ၼင်ႈမိူဝ်ႈလႂ်ၵေႃႈ တိုၼ်းႁၼ်မိူဝ်ႈၼၼ်ႉၵမ်းလဵဝ်။ ၼႆႉပိူၼ်ႈႁွင်ႉဝႃႈပဵၼ်ပရမတ်ႉ ပဵၼ်သဵတ်ႈၸႃႇတႄႉ။ ၵွပ်ႈပိူဝ်ႈႁဝ်းလႆႈထွမ်ႇလႆႈယိၼ်းယူႇသေတႃႉၼႆၵေႃႈ သဵတ်ႈၸႃႇဢၼ်တၢင်းၼွၵ်ႈ ဢၼ်ႁဝ်းလႆႈယိၼ်းမႃးၼၼ်ႉ လႆႈထွမ်ႇမႃးၼၼ်ႉ တီႈဢၼ်ပိူၼ်ႈၵႆႉႁေႃးထမ်ႇမသဵတ်ႈၸႃႇၵၼ်ၼၼ်ႉ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵိူတ်ႇၵေႃႈပဵၼ်တုၵ်ႉၶ ထဝ်ႈၵေႃႈပဵၼ်တုၵ်ႉၶ ၸဵပ်းၵေႃႈပဵၼ်တုၵ်ႉၶ တၢႆၵေႃႈပဵၼ်တုၵ်ႉၶ။ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇ တၢႆၵေႃႈပဵၼ်တုၵ်ႉၶ။ သမ်ႉလႆႈယူႇၸမ်မီးမွမ်း ၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈၼႆၵေႃႈ ပဵၼ်တုၵ်ႉၶ။ ဢၼ်ၼႆႉ ႁဝ်းလႆႈထွမ်ႇလႆႈယိၼ်း ႁဝ်းလႆႈလွတ်ႈၵွၼ်ႇ ႁဝ်းၵေႃႈဢမ်ႇပႆႇပွင်ႇၸႂ် ဝႃႈမၼ်းပဵၼ်တုၵ်ႉၶ။ ႁဝ်းၵေႃႈလၢတ်ႈၵႂႃႇၸိူင်ႉၼၼ်ၵူၺ်း။ ၵေႃႈၼႆ သမ်ႉႁွတ်ႈထိုင်ၵႂႃႇမိူင်းၽီၵွၼ်ႇ။ ပိူၼ်ႈၵႆႉႁေႃးထမ်ႇမသဵတ်ႈၸႃႇၼၼ်ႉ ဢဝ်တင်ႈတႄႇ တႃႇဝတိင်ႇသႃႇ ၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမ်ႇမိတသဝတ်ႉသဝတ်ႉတီႇ ဢဝ်တင်ႈတႄႇ သၢင် ပထမ တုတိယ တတိယ ၶိုၼ်ႈၵႂႃႇ ၶိုၼ်ႈ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼၼၼ်ႉ။ ပေႃးႁဝ်းဢမ်ႇပွင်ႇ ႁဝ်းသမ်ႉသႃႇထုၸွမ်း သႃႇထုၸွမ်းၼႆ ပွင်ႇဝႃႈ သႃႇထု ၶႂ်ႈၵႂႃႇၵိူတ်ႇတီႈၼၼ်ႈၼၼ်ႉၼႃႇၼေႃႈ။ လီတႄႉတႄႉ မၼ်းပွင်ႇဝႃႈ ၽြႃးပဵၼ်ၸဝ်ႈႁေႃးၼႆႉ ဢမ်ႇဝႃႈပဵၼ်ၽီၵေႃႈယဝ်ႉ သၢင်ၵေႃႈယဝ်ႉဢႃႈ ယင်းတိုၵ်ႉမီးၵိလေႇသႃႇယူႇ ယင်းတိုၵ်ႉမီးတၼ်ႇႁႃႇ ၵွပ်ႈပိူဝ်ႈဢၼ်လႂ်ပဵၼ်ငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းလႆႈမႃးၵိူတ်ႇမႃးထဝ်ႈ မႃးပဵၼ်မႃးတၢႆ ၵွပ်ႈပိူဝ်ႈတၼ်ႇႁႃႇ ၵိလေႇသႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼမိတ်ႉထ ၵုၵ်ႉၵုတ်ႉၸ ႁိရိ ဢေႃးတပ်ႉပ ၼႆႉ ၼႂ်းၵိလေႇသႃႇ 10 ပိူင်ၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ပေႃးယေႃႈၵႅပ်ႈတႄႉတႄႉၵေႃႈ ပိူဝ်ႈၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ၼႂ်းတၼ်ႇႁႃႇ 26 ၶူင်းၼႆႉ ဢဝ်တင်ႈတႄႇ တုၵ်ႉၵတိပုင်ႇ တုၵ်ႉၵတိ ၵႃႇမသၢမ် ၵႃႇမ မိူင်းဢပႄႇသီႇၽုမ်ႇမီးသီႇ မိူင်းၶူင်းၵၢင်မီးၼိုင်ႈ ပဵၼ်ႁႃႈ ယဝ်ႉၵေႃႈ မိူင်းၽီၼႆႉ မီးယူႇႁူၵ်းၶူင်း ပဵၼ် 11 ၼႃႇ ၵေႃႈ ၵႃႇမတၼ်ႇႁႃႇ 11 ၶူင်း။ ၵေႃႈ ၼႂ်းရူႇပတၼ်ႇႁႃႇ မိူင်းသၢင် ရူႇပ ဢရူႇပ ဢရူႇပတၼ်ႇႁႃႇ ၸိူဝ်းၼႆႉ ႁွတ်ႈၸွတ်ႇထိုင်တီႈမိူင်းသၢင် တင်းမူတ်းတင်းသဵင်ႈၼႆႉ မီးယူႇ 26 ၶူင်း။ ဢၢၼ်ႇၼပ်ႉၶပ်ႉ ဢၼ်တီႈၸၼ်ႉသုတ်ႉထဝႃႇသ ဢၼ်ႁႃႈပုင်ႇၼၼ်ႉ ပဵၼ်ၸဝ်ႈၸၼ်ႉဢၼႃႇၵၢမ်ႇၼၼ်ႉ ဢၼ်ၼၼ်ႉ ဢၢၼ်ႇၼပ်ႉၶပ်ႉ။ ၵွပ်ႈပိူဝ်ႈၼၼ်ၼႆ ၵွပ်ႈပိူဝ်ႈတၼ်ႇႁႃႇ ဢွၼ်ႁူဝ်ထူဝ်းၼႃႈလႄႈ ၸင်ႇတေလႆႈမႃးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ။ ၼႆႉ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တူဝ်တုၵ်ႉၶသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈတၼ်ႇႁႃႇ။ ပေႃးဢဝ်ယေႃႈၵႅပ်ႈတႄႉတႄႉၵေႃႈ တၼ်ႇႁႃႇ ၵႂၢမ်းယၢၵ်ႇ ၶႂ်ႈလႆႈၶႂ်ႈပဵၼ် ဢတ်ႉတၼႆႉ ပေႃးဢဝ်ၵၢၼ်ယေႃႈလႆႈၼၼ်ႉထႅင်ႈၵေႃႈ သမ်ႉတေလႆႈႁဵတ်း ၼိပ်ႉပၢၼ်ႇတီႈၵတ်းယဵၼ် ဢၼ်ဝႃႈၼၼ်ႉ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ႁွင်ႉဝႃႈ သုၶသဵတ်ႈၸႃႇ ၽွၼ်းၶွင်သုၶၼၼ်ႉ ၼႆႉ ႁွင်ႉဝႃႈ ၼိရေႃးထသဵတ်ႈၸႃႇၼၼ်ႉ မီးတႄႉၼႆႉ မၵ်ႉတြႃး ၽူဝ်ႇတြႃးၼၼ်ႉ လွင်ႈဢၼ်ၵိူတ်ႇ ထဝ်ႈ ပဵၼ် တၢႆၼႆႉ ႁွင်ႉဝႃႈ ဢမတထၢတ်ႈၼႆႉ မီး ပဵၼ်ၽွၼ်းဢၵျူဝ်းၶွင်သုၶ။ တေလႆႈႁဵတ်းႁိုဝ် တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် တေလႆႈယၢင်ႈၸွမ်းသဵၼ်ႈတၢင်း သမ္မာတိတ်ႉထိ သမ္မာသင်ႇၵပ်ႉပ သမ္မာဝႃႇၸႃႇ သမ္မာၵမ်ႇမၼ်ႇတ သမ္မာဢႃႇၸီႇဝ သမ္မာဝႃႇယႃႇမ သမ္မာသတိ သမ္မာသမႃႇထိ။ ပေႃးယေႃႈၵႅပ်ႈတႄႉၵေႃႈ မီးသၢမ်တူဝ် ပိင်ႇၺႃႇ သီႇလ ယဝ်ႉၵေႃႈ သမႃႇထိ။ ဢၼ်ၼႆႉႁွင်ႉဝႃႈ တြႃးသဵတ်ႈၸႃႇ။ ပေႃးဝႃႈဢဝ်ၵၢၼ်တြႃး ၵၢၼ်ႁဵတ်းမၼ်းဝႃႈတႄႉၼႆၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ ဢၼ်ႁဝ်းလႆႈထွမ်ႇလႆႈယိၼ်းယူႇၸိူင်ႉၼႆတႄႉ ယုမ်ႇဝႃႈႁဝ်းတေဢမ်ႇပွင်ႇ ႁဝ်းတေဢဝ်လမ်ႇ ၼင်ႇႁိုဝ်မၼ်းတေလီထွမ်ႇ ၼင်ႇႁိုဝ်ပိူၼ်ႈထွမ်ႇႁဝ်းတေလီထွမ်ႇ ၵူၺ်းၵႃႈထွမ်ႇယူႇ ဢမ်ႇႁူႉဢထိပ်ႉပႄႇ။ မၢင်ပွၵ်ႈႁဝ်းသမ်ႉသႃႇထုၸွမ်း ဢဝ်တင်ႈတႄႇၸၼ်ႉၽီ ဝႆႈထိုင်မိူင်းၽီ ၼိုင်ႈၽီ သွင်ၽီ သၢမ်ၽီ တေႃႇထိုင်ၸၼ်ႉထူၼ်ႈၼိုင်ႈ ထိုင်ၸၼ်ႉထူၼ်ႈႁူၵ်း တေႃႇထိုင်မိူင်းသၢင် ႁွတ်ႈၸွတ်ႇထိုင်ၵႂႃႇ ၼႂ်းမိူင်းသၢင် ရူႇပ ရူႇပ ၸိူဝ်းၼၼ်ႉ ႁဝ်းၵေႃႈယုမ်ႇဝႃႈ ႁဝ်းသႃႇထု ဢဝ်တီႈတႄႉ သႃႇထုပဵၼ်သင် ဢီႈသင်ပဵၼ်သႃႇထု ႁဝ်းဢမ်ႇပွင်ႇ။ တီႈတႄႉ ၽြႃးပဵၼ်ၸဝ်ႈ ၶႂ်ႈဝႃႈၼႄဝႃႈ ဢမ်ႇၸႂ်ႈဝႃႈ ၵူၼ်းၵူၺ်းၼႆႉၼႃႇ ၽီၶဝ်ၵေႃႈမီးတုၵ်ႉၶ သၢင်ၶဝ်ၵေႃႈမီးတုၵ်ႉၶ ၽီၵေႃႈမီးတၼ်ႇႁႃႇ သၢင်ၵေႃႈမီးတၼ်ႇႁႃႇ ၵူၺ်းၵႃႈ တၼ်ႇႁႃႇမၼ်းဢမ်ႇမိူၼ်ၵၼ်။ ၵူၼ်းလႄႈၽီလႄႈ ဢပႄႇသီႇၽုမ်ႇမိၼႆႉ မၼ်းပဵၼ်ၵႃႇမတၼ်ႇႁႃႇ ပေႃးပဵၼ်သၢင် မၼ်းရူႇပတၼ်ႇႁႃႇ ပေႃးပဵၼ်သၢင်ရူႇပၼၼ်ႉ ပေႃးပဵၼ်သၢင်ဢရူႇပ မၼ်းပဵၼ်ဢရူႇပတၼ်ႇႁႃႇ။ ၵွပ်ႈပိူဝ်ႈမီးတၼ်ႇႁႃႇဢွၼ်ႁူဝ်လႄႈ ၸင်ႇတေၵႂႃႇပဵၼ်ၽီပဵၼ်သၢင်ၼၼ်ႉ ၼႆႉၼႃႇ။ ၵမ်ႈၼမ်တႄႉ ႁဝ်းမႃးဝူၼ်ႉတူၺ်းၼႆႉ ပေႃးပိူၼ်ႈႁေႃးလွတ်ႈထမ်ႇမသဵတ်ႈၸႃႇမႃးၼႆႉၼႃႇ ဢေႃႈ ႁဝ်းႁွတ်ႈထိုင်မိူင်း မိူဝ်ႈလဵဝ် ႁွတ်ႈထိုင်မိူင်းၸတုမႁႃႇ ပိူၼ်ႈႁွင်ႉဝႃႈ မိူင်းၸတုမႁႃႇရႃႇၸိၵယဝ်ႉၼႆႉ မိူဝ်ႈလဵဝ်ႁွတ်ႈထိုင် မိူင်းတႃႇဝတိင်ႇသႃႇယဝ်ႉ မိူဝ်ႈလဵဝ်ႁွတ်ႈထိုင်မိူင်းယႃႇမႃႇယဝ်ႉ မိူဝ်ႈလဵဝ်ႁွတ်ႈထိုင်မိူင်းတုသိတႃႇယဝ်ႉ မိူဝ်ႈလဵဝ်ၼႆႉ ႁွတ်ႈထိုင်မိူင်း ပရိၼိမ်ႇမိတသဝတ်ႉတီႇလႄႈသင်ၸိူဝ်းၼႆႉ ၼႂ်းမိူင်းၽီႁူၵ်းၶူင်းၼႆႉ ႁွတ်ႈထိုင်ယဝ်ႉၼႆႉ ႁဝ်းၵေႃႈႁူႉဝႃႈ သႃႇထုဢဝ်ၸိူင်ႉၼၼ်။ တီႈတႄႉ ၽြႃးပဵၼ်ၸဝ်ႈ ၶႂ်ႈမွၵ်ႇၼႄဝႃႈ ၽီၵေႃႈယဝ်ႉ သၢင်ၵေႃႈယဝ်ႉ မီးတၼ်ႇႁႃႇသဵင်ႈသဵင်ႈ။ ၵွပ်ႈပိူဝ်ႈဢၼ်လႂ်ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းမၼ်းၼႃႇ ၵွပ်ႈပိူဝ်ႈဢဝိၸ်ႉၸႃႇ။ ဢဝိၸ်ႉၸႃႇၼႆႉ ပေႃးပွင်ႇၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ၵွပ်ႈပိူဝ်ႈငိူဝ်ႈ။ ပေႃးၽြႃးပဵၼ်ၸဝ်ႈ တေဝႃႈၽီငိူဝ်ႈ ၽီဢမ်ႇတေၸႂ်လမ်၊ တေဝႃႈသၢင်ငိူဝ်ႈ သၢင်ၵေႃႈသမ်ႉၸႂ်လမ်၊ တေဝႃႈၵူၼ်းငိူဝ်ႈ ၵူၼ်းၵေႃႈသမ်ႉၸႂ်လမ်ၼင်ႇၵဝ်ႇ။ ၸင်ႇဝႃႈ ဢဝိၸ်ႉၸႃႇၼၼ်ႉ ပွင်ႇဝႃႈ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ။ ပေႃးပွင်ႇၵႂၢမ်းတႆးႁဝ်း ၵွပ်ႈပိူဝ်ႈငိူဝ်ႈၼၼ်ႉ ၵွပ်ႈပိူဝ်ႈတႃမွတ်ႇတႃတၼ် ဢမ်ႇႁူႉ ထမ်းမီးယူႇတီႈလႂ် ဢမ်ႇႁၼ် ႁဵတ်းယူႇဢမ်ႇႁူႉ ဢမ်ႇႁူႉသမ်ႉႁဵတ်းၼႆႉ ပွင်ႇဝႃႈငိူဝ်ႈ။ ပႃႇလိႁွင်ႉဝႃႈ ဢဝိၸ်ႉၸႃႇ၊ ပေႃးၵႂၢမ်းမၢၼ်ႈႁွင်ႉဝႃႈ လူႇဢႃႉ ၼႆၼၼ်ႉၼႃႇ။ ပေႃးၵႂၢမ်းတႆးႁဝ်းသမ်ႉဝႃႈ ၵူၼ်းငိူဝ်ႈ ၼႆၼၼ်ႉၼႃႇ။ ၵူၼ်းငိူဝ်ႈ ၵူၼ်းတႃမွတ်ႇ ၼႆၼႃႇ။ ပေႃးၵႂၢမ်းထႆးႁွင်ႉဝႃႈ ၵူၼ်းမွတ်ႇ ၼႆၼႃႇ။ ၵူၼ်းငိူဝ်ႈမိူၼ်ၵၼ် ငူဝ်ႉ ၼႆမၼ်းၵေႃႈ ပေႃးၵႂၢမ်းထႆးၼႆႉ ၶဝ်ဝႃႈငိူဝ်ႈ ၶဝ်ဝႃႈငူဝ်ႉ ၼႆ။ ပေႃးၵႂၢမ်းမိူင်းႁဝ်းဝႃႈ ငၢဝ်း။ မၼ်းၵေႃႈယဝ်ႉတႄႉ ၼႂ်းၽၢၵ်ႈၽႃႇသႃႇဢၼ်လႅၼ်ၼၼ်ႉ။ ပေႃးၵႂၢမ်းပႃႇလိ ၽြႃးပဵၼ်ၸဝ်ႈသမ်ႉဝႃႈ ဢႃႉ။ ၵွပ်ႈပိူဝ်ႈၼၼ်ၼႃႇ တီႈတႄႉမၼ်းၼၼ်ႉ ႁဝ်းလႆႈထွမ်ႇလႆႈယိၼ်းယူႇ ၵူၺ်းၵႃႈ ႁဝ်းဢမ်ႇႁူႉတီႈပွင်ႇမၼ်းၼႃႇ။ ပေႃးႁဝ်းႁူႉတီႈပွင်ႇမၼ်းတႄႉ ႁဝ်းတေပူၼ်ႉတႄႇမိူဝ်ႈလႂ်ဢႃႉ ၵွပ်ႈပိူဝ်ႈႁဝ်းဢမ်ႇပွင်ႇဢႃႉ။ ႁဝ်းသမ်ႉမႃးပဵၼ် ပေႃးလႆႈႁေႃးထမ်ႇမသဵတ်ႈၸႃႇၼႆႉ လီဢိူဝ်ႈ ပဵၼ်မင်ႇၵလႃႇဢိူဝ်ႈ။ ၵွပ်ႈပိူဝ်ႈမၼ်းလွတ်ႈထိုင်မိူင်းၽီမိူင်းသၢင် ၼူၵ်ႉၽီသၢင် တေမႃးၸွႆႈႁဝ်းဢိူဝ်ႈၼႆ မၢင်ၵေႃႉဢမ်ႇၶဝ်ႈၸႂ်ၸိူင်ႉၼႆၼႆႉ။ တီႈတႄႉမၼ်းဢမ်ႇၸႂ်ႈ မၼ်းပဵၼ်ဢွၼ်တၢင်းသုတ်း တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃး ၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃး။ ပေႃးႁေႃးယဝ်ႉၼႆၵေႃႈ ၵွပ်ႈပိူဝ်ႈမၼ်းပၼ်ဢၵျူဝ်းတေႃႇ ၽီၶဝ်သၢင်ၶဝ်ၼႃႇ။ ၸင်ႇဝႃႈ ၽီသၢင်ၶဝ်လႄႈ ပေႃးတူၵ်းပဵၼ်တြႃး ပေႃးလႆႈတြႃးၵႂႃႇၼၼ်ႉၼႃႇ ၵွပ်ႈပိူဝ်ႈၽြႃးပဵၼ်ၸဝ်ႈဝႃႈ သူပဵၼ်ၽီၵေႃႈယဝ်ႉ ပဵၼ်သၢင်ၵေႃႈယဝ်ႉ မၼ်းတိုၼ်းတေဢမ်ႇပူၼ်ႉလွင်ႈတၢင်းၵိူတ်ႇလႄႈတၢင်းတၢႆ။ ယွၼ်ႉပိူဝ်ႈၼၼ်လႄႈ ဢမ်ႇဝႃႈ ရုပ်ႈၼၢမ်ႇၶၼ်ႇထႃႇ ဢမ်ႇဝႃႈၼႂ်း ရူႇပ ဢရူႇပ ဢမ်ႇဝႃႈၼႂ်းမိူင်းၽီၼႆႉ ၵွပ်ႈပိူဝ်ႈတၼ်ႇႁႃႇဢွၼ်ႁူဝ် ၵွပ်ႈပိူဝ်ႈဢၼ်ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် သမ်ႉဢမ်ႇမိူၼ်ၸႂ်လႄႈ မၼ်းၸင်ႇတေလႆႈမႃးၵိူတ်ႇတၢႆတိၵ်းတိၵ်း။ ပေႃးဝႃႈၶႂ်ႈပူၼ်ႉလွင်ႈတၢင်းၵိူတ်ႇတၢႆလႆႈၼၼ်ႉ ဢၼ်တီႈမၼ်းမီးၵိူတ်ႇမီးတၢႆၼႆႉ မီးပဵၼ်ၼိပ်ႉပၢၼ်ႇ ၸွင်ႇသူၶႂ်ႈလႆႈၼႆ ပွင်ႇဝႃႈၸိူင်ႉၼႆ။ ၶႂ်ႈလႆႈ ပေႃးၶႂ်ႈလႆႈၵေႃႈ ထွမ်ႇဢဝ်လီလီ တေလႆႈႁဵတ်းၸိူင်ႉလႂ်လႆႈလႃႇ ဢဝ်ပိင်ႇၺႃႇ သမႃႇတိတ်ႉထိ လွင်ႈတၢင်းႁၼ်ၼႆႉ လွင်ႈတၢင်းဝူၼ်ႉၼႆႉ ၵွပ်ႈပိူဝ်ႈသိၼ်လႄႈသမႃႇထိၼႆႉ ၽီၶဝ်သၢင်ၶဝ်မီးဢေႃႈ၊ ၵူၺ်းၵႃႈ ပိင်ႇၺႃႇၶဝ်ဢမ်ႇမီး။ သိၼ်လႄႈသမႃႇထိၼႆႉ ၶဝ်မီး ၶဝ်မီးလိူဝ်ၵူၼ်းႁဝ်းတင်းၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ လွင်ႈသိၼ်လႄႈလွင်ႈသမႃႇထိၼႆႉ မၼ်းတိုၼ်းမီးဝႆႉယူႇၼႃႇ ပိုၼ်ႉထၢၼ်ၶွင်မၼ်း။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၶဝ်ဢမ်ႇႁူႉလႆႈၼႆႉ ၵွပ်ႈပိူဝ်ႈပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ၊ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ။ ပွင်ႇဝႃႈ ၽီၵေႃႈဢမ်ႇမီး သၢင်ၵေႃႈဢမ်ႇမီး၊ မၼ်းပဵၼ်လွင်ႈပိင်ႇၺႃႇဝႆႉၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၵၢမ်ႇဢၵျူဝ်းလႆႈႁဵတ်းဝႆႉလႄႈ မႃးၸမ်ၵူၺ်း၊ ၵူၺ်းၵႃႈ မၼ်းပဵၼ်ထႃႇဝရ မၼ်းတေလူႉတေသုတ်းတေသဵင်ႈ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၽီၵေႃႈတေတၢႆဢႃႈ။ သၢင်ၵေႃႈတေတၢႆ ဢမ်ႇပူၼ်ႉလႆႈလွင်ႈတၢင်းတၢႆၼႆႉ။ ပေႃးၶႂ်ႈပူၼ်ႉလွင်ႈတၢင်းတၢႆၼႆႉ ၽီၵေႃႈဢမ်ႇမီး သၢင်ၵေႃႈဢမ်ႇမီး။ မၼ်းပဵၼ်ရုပ်ႈပဵၼ်ၼၢမ်ႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၽီၼၼ်ႉၵေႃႈဢမ်ႇမီးဢၼတ်ႉတ၊ သၢင်ၼႆႉၵေႃႈ မၼ်းဢမ်ႇမီးဢၼတ်ႉတ၊ ဢမ်ႇမီးၵေႃႉလႂ်ၵေႃႉၼၼ်ႉ။ ၵူႈၸိူဝ်ႉၵူႈလွင်ႈ တီႈလႆႈႁၼ်ယူႇၼၼ်ႉၼႆႉၵေႃႈ ႁၼ်လွၵ်ႇလွၵ်ႇလၢႆလၢႆ ၵေႃႈဢမ်ႇမီးၽီမီးသၢင်။ မၼ်းတေလႆႈဢဝ်လွင်ႈဢၼ်ၼၼ်ႉ ႁေႃးပၼ်ၶဝ်ဝႆႉၼႃႇ။ ၽြႃးပဵၼ်ၸဝ်ႈႁဝ်းၼႆႉ ပေႃးတေဢဝ်လွင်ႈၸဵပ်းၵႅၼ်ႇတူင်ႉတွတ်ႇ ႁေႃးၼႄၶဝ် ၶဝ်ဢမ်ႇမီးဝႃႈ ၽီၼၼ်ႉ။ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈ ဢၼ်မိူၺ်ႈ ဢၼ်ၵႅၼ်ႇ မိူၼ်ႁဝ်းထူပ်းဢဝ်မိူဝ်ႈလဵဝ်ၼႆႉ ဢမ်ႇမီးဝႃႈ။ ပေႃးတေဢဝ်လွင်ႈတၢင်းရုပ်ႈၼၢမ်ႇၶၼ်ႇထႃႇ ဢဝ်လွင်ႈတၢင်းပရမတ်ႉထသဵတ်ႈၸႃႇလႄႈ ႁေႃးပၼ်ၼႆ ၶဝ်ဢမ်ႇပွင်ႇ ၽီၼႆႉ။ တေဢဝ်ထၢတ်ႈလိၼ်ၼမ်ႉလူမ်းၾႆး ႁေႃးပၼ်ၶဝ် ၶဝ်ဢမ်ႇပွင်ႇဝႃႈ။ ၵွပ်ႈပိူဝ်ႈၶဝ်ဢမ်ႇမီးဢၼ်ၸဵပ်းၼႆႉ။ ၸဵပ်းပဵၼ်ႁိုဝ် ၶဝ်ယင်းဢမ်ႇႁူႉၵွၼ်ႇၼႃႇ။ မၼ်းပဵၼ်သုၶဢၼ်လဵဝ်ၵၼ်ၼႃႇ။ တုၵ်ႉၶၼႆႉ မၼ်းဢမ်ႇမီးလူး ဢၼ်ၸဵပ်းဢၼ်ၵူၼ်ႈၶိုၼ်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးၵပ်းၵၢႆႇလူၺ်ႈလွင်ႈ သဵၼ်ႈတၢင်း ႁွင်ႉဝႃႈသဵၼ်ႈတၢင်းမၵ်ႉၼၼ်ႉ ၼင်ႇႁိုဝ်ပေႃးတေဢွၵ်ႇပူၼ်ႉမူၼ်ႉလွတ်ႈလႆႈ တေလႆႈႁဵတ်းၸိူင်ႉႁိုဝ် တေလႆႈၵျၢင်ႉၸိူင်ႉႁိုဝ် တေလႆႈဢဝ်ပိင်ႇၺႃႇ။ ၶွင်ဝႃႈ သီႇလလႄႈ သမႃႇထိၼႆႉ ၶဝ်မီးယဝ်ႉလူး၊ ဢၼ်ၶဝ်ဢမ်ႇႁူႉၼႆႉ ပိင်ႇၺႃႇဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ။ ၵေႃႈဝႃႈ ၽီလႄႈသၢင်ၼႆႉၵေႃႈ ၶဝ်ၵေႃႈလႆႈသၢင်ႈထႅမ်ပႃႇရမီႇမႃးၼင်ႇၵဝ်ႇ။ ၶဝ်လႆႈႁဵတ်းမႃးၸွမ်းၽြႃးပဵၼ်ၸဝ်ႈႁဝ်းၼင်ႇၵဝ်ႇ ယူႇလႃႈလႄႈ ၶဝ်ၵေႃႈမီးလွင်ႈတၢင်းဢထိထၢၼ်ႇၶွင်ၶဝ်ၼင်ႇၵဝ်ႇ။ ပေႃးၽြႃးပဵၼ်ၸဝ်ႈလႆႈမႃးပွင်ႉႁဝ်း ႁႂ်ႈႁဝ်းလႆႈပဵၼ်ၽီ လႆႈပဵၼ်သၢင် ႁႂ်ႈလႆႈမႃးထွမ်ႇတြႃးငၢႆႈငၢႆႈလူမ်လူမ် ဢၼ်လႂ် ႁႂ်ႈလႆႈမၵ်ႉတြႃး ၽူဝ်ႇတြႃးၵႂႃႇငၢႆႈငၢႆႈလူမ်လူမ် ၼႆႉၵေႃႈလႆႈသၢင်ႈပႃႇရမီႇၼင်ႇၵဝ်ႇဢႃႈ။ ဢမ်ႇၸႂ်ႈဝႃႈယူႇယူႇလႄႈ ၶႂ်ႈပဵၼ်ၵေႃႈပဵၼ် ဢမ်ႇၸႂ်ႈ။ ဢၼ်ၼႆႉႁဝ်းဝႃႈလွင်ႈၽီလွင်ႈသၢင်ဢဝ်ၵႃႈ။ ဢၼ်ပွင်ႇၸႂ်တႄႉတႄႉၼႆႉ မီးၽီသၢင်လႆႈဝႃႈ ၵူၼ်းၼႆႉမၼ်းဢမ်ႇပွင်ႇၸႂ်ထႅင်ႈ။ ဢၼ်ပွင်ႇၸႂ်ၼႆႉ မိူၼ်ႁဝ်းဝႃႈမႃး ႁေႃးမႃးၵူႈၶိုၼ်းၼၼ်ႉၼႃႇ မီးၸဝ်ႈၵေႃးရၼိယၵူၺ်းၼႃႇ ဢၼ်ပွင်ႇၸႂ်ၼႆႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ လိူဝ်သေတင်းသီႇၸဝ်ႈၼႆႉ ယင်းဢမ်ႇမီးၽႂ်ပွင်ႇၸႂ်တိူဝ်ႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်တြႃးတီႈမၼ်းပဵၼ်ပရမတ်ႉထလႄႈ မၼ်းၼႄၼမ်ႉၼႄတူဝ် မၼ်းၸဵပ်းၵူၼ်ႈ မၼ်းယိူင်းဢၢၼ်းထိုင် ရုပ်ႈၼၢမ်ႇၶၼ်ႇထႃႇတႄႉတႄႉၵႃႈႁဝ်းဢႃႈ။ မၼ်းယိူင်းဢၢၼ်း မၼ်းတေလႆႈဝႃႈ မၼ်းၶဝ်ႈလိုၵ်ႉလႆႈၼၼ်ႉၼႃႇ မၼ်းပဵၼ်ပိူၵ်ႇ မၼ်းပဵၼ်ပုၼ်ႈတႃႇၽီၶဝ်သၢင်ၶဝ်ၼႆႉ ႁပ်ႉႁူႉလႆႈ။ ၵူၺ်းၵႃႈ ၵူၼ်းၼႆႉ မၼ်းႁပ်ႉႁူႉယၢပ်ႇ မိူၼ်ၼင်ႇႁဝ်းလႆႈထွမ်ႇ ႁဝ်းလႆႈယိၼ်းယူႇၼႃႇ ဢၼ်ဝႃႈမႃးမိူဝ်ႈၸဝ်ႉၼၼ်ႉ မၢင်ပွၵ်ႈႁဝ်းပေႃးလွတ်ႈလႆႈဢူမ်သူပ်းလူး မိူၼ်ၼင်ႇ တၢင်းပေႃးလွတ်ႈၶူင်း မိူဝ်ႈၵူႈပွၵ်ႈတႄႉၵေႃႈ မိူဝ်ႈႁဝ်းပဵၼ်ၸဝ်ႈသၢင်ႇ ၸဝ်ႈၸၢင်းၸိူဝ်းၼႆႉၵေႃႈ လႆႈဢူမ်သူပ်းမူတ်းဢႃႈ ၼႂ်းပႃႇရမီႇ 10 ပိူင်ၼႆသင် ယဝ်ႉၵေႃႈ ၼႂ်းထမ်ႇမၸၵ်ႉလႄႈသင်ၸိူဝ်းၼႆႉ ႁေႃးယူႇ ဢမ်ႇႁူႉ ဢမ်ႇႁူႉသမ်ႉႁေႃး ၸိူဝ်းၼၼ်ႉၼႃႇ ယုမ်ႇယမ်ဝႃႈၸိူင်ႉႁိုဝ်ၼႆ မိူဝ်ႈပုၵ်ႈၵေႃႈ ႁဝ်းဢမ်ႇႁူႉၼႃႇ ဢလူဝ်း ႁဝ်းလႆႈႁေႃးထိုင်မိူင်းၽီမိူင်းသၢင်ပုၼ်ႉ ၽီၶဝ်တေၸူမ်းၵႂႃႇ သၢင်ၶဝ်တေၸူမ်းၵႂႃႇၵေႃႈ ဢမ်ႇႁူႉ။ ႁဝ်းၵေႃႈသမ်ႉတေႁူမ်ၸူမ်းၸွမ်း ႁဝ်းၵေႃႈဝႆႈၵႂႃႇႁွတ်ႈထိုင်မိူင်းၽီမိူင်းသၢင်ပုၼ်ႉၼႃႇ။ တီႈတႄႉႁဝ်းယူႇၼႂ်းမိူင်းၶူင်းၵၢင်ဢႃႈ ၵူၺ်းၵႃႈ ဢၼ်ႁေႃးတြႃး တီႈတႄႉ ဢထိပ်ႉပႄႇမၼ်းပဵၼ်သိုဝ်ႈ ႁဝ်းၵေႃႈဢမ်ႇႁူႉၼၼ်ႉၼႃႇ။ ၵမ်ႈၼမ်ၼႆႉ ၵူၼ်းႁဝ်းမၼ်းတေထၢင်ႇၸိူင်ႉၼၼ် ယူႇလႆႈမၼ်းပွင်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်မၼ်းပွင်ႇလႆႈၸႅင်ႈၸႅင်ႈလႅင်းလႅင်းၼၼ်ႉၼႃႇ ႁဝ်းမႃးႁဵတ်းၵၢၼ်တြႃးယူႇၽွင်းယၢမ်းလဵဝ်ၼႆႉ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉ မၼ်းပဵၼ်ဢၼ်ၵႂၢင်ႈ ၵူၺ်းၵႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉ မၼ်းပဵၼ်ဢၼ်ယွၵ်ႈၵႅပ်ႈ မၼ်းလူဝ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း။ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉ မၼ်းပႂ်ႉၶၢဝ်းယၢမ်းႁိုင်ဢႃႈ။ ႁဝ်းႁဵတ်းၸိူင်ႉႁိုဝ်ၵေႃႈ ႁဝ်းဢမ်ႇပွင်ႇဝႃႈ ၸႃႇတိတုၵ်ႉၶႃႇ ဝႃႈၼၼ်ႉ ႁဝ်းမႃးဝူၼ်ႉတူၺ်း ၵူႈၵေႃႉ ဢၼ်ႁဝ်းယၢမ်ႈမီးလုၵ်ႈ ဢၼ်ႁဝ်းယၢမ်ႈမီးလၢၼ်ၼၼ်ႉ ဢၼ်ႁဝ်းယၢမ်ႈႁွပ်ႇလုၵ်ႈၼၼ်ႉ ႁဝ်းပေႃးႁူမ်ၸူမ်းဢဝ်ၼႃႇ။ ၶႂ်ႈမီးလုၵ်ႈဢႃႈ မၢင်ၵေႃႉၼႆႉ ၵႂႃႇႁႃၵႂႃႇယႃထိုင်မိူင်းၼႆႉမိူင်းၼၼ်ႉ ယႃဢၼ်လႂ်ပိူၼ်ႈဝႃႈလီၵေႃႈ ၵႂႃႇႁႃသိုဝ်ႉၵိၼ် ၵွပ်ႈပိူဝ်ႈၶႂ်ႈမီးလုၵ်ႈဢႃႈ ၵွပ်ႈပိူဝ်ႈၶႂ်ႈမီးလၢၼ်ဢႃႈ။ ၵႂႃႇႁႃၵူႈၸိူဝ်ႉၵူႈလွင်ႈၼႃႇ ႁိုဝ်တေလႆႈလုၵ်ႈဢွၼ်ႇမႃးၼႆႉ ဢၼ်လႂ်လိူဝ်သေၼၼ်ႉၵႃႈၼႆႉ တီႈလႂ်ပိူၼ်ႈဝႃႈ မၼ်းမျၢတ်ႈဝႃႈ မၼ်းထွတ်ႈဝႃႈ ၽြႃးသုၼ်ႇၼႆႉ ယွၼ်းသင်ၵေႃႈလႆႈဝႃႈ ၵွင်းမူးသုၼ်ႇၼႆႉ ယွၼ်းသင်ၵေႃႈလႆႈဝႃႈ ၽီတူၼ်ႈမႆႉၼႆႉ ယွၼ်းသင်ၵေႃႈလႆႈဝႃႈ မူၺ်ႇတေႃႇတီႈၼႆႈ ယွၼ်းသင်ၵေႃႈလႆႈ ႁဝ်းၵေႃႈဢွၼ်ၵၼ်ၵႂႃႇ ယွင်ႇၵၼ်ၵႂႃႇယွၼ်းၼၼ်ႉၼႃႇ။ ႁႂ်ႈၶႃႈလႆႈလုၵ်ႈယိင်း ႁႂ်ႈၶႃႈလႆႈလုၵ်ႈၸၢႆး ၸိူင်ႉၼႆၼႃႇ။ ၵႂႃႇၵူႈၽၢႆႇၵူႈပၢႆး ၵမ်းလိုၼ်းသုတ်းမႃးၵေႃႈဢမ်ႇလႆႈ။ ၵေႃႈ မၢင်ၵေႃႉၵေႃႈ ၵႂႃႇၵိၼ်ယႃ မၢင်ၵေႃႉၵေႃႈ ၵႂႃႇထူဝ်းယႃ မၢင်ၵေႃႉၵေႃႈ ပေႃးဝႃႈမီးငိုၼ်းမီးၶမ်းလႄႈ ၶႂ်ႈဢဝ် ႁူၵ်းၵေႃႉၵေႃႈလႆႈၼင်ႇၵဝ်ႇ မိူဝ်ႈလဵဝ် ပဵၼ် 10 ၵေႃႉလႆႈၼင်ႇၵဝ်ႇ ပိူၼ်ႈႁဵတ်းလႆႈယဝ်ႉၼႃႇ မိူဝ်ႈလဵဝ်။ ပေႃးမႃးဝူၼ်ႉထတ်းသၢင်တူၺ်းလီလီ တူၺ်းတႄႉတႄႉၼႆႉ ဢၼ်ၵိူတ်ႇၼႆႉပဵၼ်တုၵ်ႉၶ ဝႃႈၼၼ်ႉ ယုမ်ႇဝႃႈတေဢမ်ႇမီးၽႂ်ပွင်ႇ။ ၵွပ်ႈပိူဝ်ႈၶႂ်ႈမၼ်းၵိူတ်ႇၼႃႇ ၵွပ်ႈပိူဝ်ႈပျေႃႇ ၸူမ်းပျေႃႇ ၸူမ်းဢုမ် ၸူမ်းၵိူတ်ႇ။ ဢၼ်ႁဝ်းပဵၼ်ပေႃႈၵေႃႈ ၶႂ်ႈႁၼ်ၼႃႈလုၵ်ႈ၊ ဢၼ်ႁဝ်းပဵၼ်ပူႇပဵၼ်ၼၢႆး ၶႂ်ႈႁၼ်ၼႃႈလၢၼ်။ လုၵ်ႈႁဝ်းယင်းပႆႇတၼ်းၵိူတ်ႇ ႁဝ်းပေႃးသႂ်ႇၸိုဝ်ႈမၼ်းဝႆႉ ဢွၼ်တၢင်းႁဝ်းဢႃႈ။ ပေႃးၵိူတ်ႇၼႆႉ ႁႂ်ႈၵိူတ်ႇဝၼ်းၼႆႉၼႃႇ မၼ်းတေမႅၼ်ႈပေႃႈမႅၼ်ႈမႄႈ မၼ်းတေမႃးပေႃႈမႃးမႄႈ ဝၼ်းၼႆႉ ဢမ်ႇလီၵိူတ်ႇၼႆႉ ႁဝ်းပေႃးလိူၵ်ႈဝႆႉယဝ်ႉၼႃႇ။ တၢၼ်ႇႁဝ်းတေၵိူတ်ႇသင်ႇဝေႇၵတြႃးဝႃႈ ဢေႃႈ ၵၢၼ်ၵိူတ်ႇၼႆႉ ပဵၼ်တုၵ်ႉၶၼေႃႈၼႆႉ ယုမ်ႇယမ်ဝႃႈ ၼႂ်းပၢၵ်ႇပုၼ်ႈၼႆႉ ဢၼ်တေႁၼ်ၸိူင်ႉၼႆတႄႉ ဢတိဢမ်ႇၶႂ်ႈမီးဢႃႈ။ ၼႂ်းၼိုင်ႈသိပ်း သိပ်းလၢၼ်ႉ ၵေႃႈယင်းတေဢမ်ႇၶႂ်ႈမီးၵွၼ်ႇဢႃႈ။ မၼ်းပဵၼ်ဢၼ်ႁႃယၢပ်ႇၼႃႇ။ ႁၼ်လွင်ႈတၢင်းၵိူတ်ႇၼႆႉ ပဵၼ်တုၵ်ႉၶၼႆႉ ႁဝ်းပေႃးၸူမ်းဝႆႉယဝ်ႉၼႃႇ။ ပေႃးၵိူတ်ႇမႃးယဝ်ႉၼႆလႄႈ မိူဝ်ႈလႂ်ပေႃးတေတဵမ်လိူၼ်ၼႆ ပေႃးမွင်းဝႆႉယဝ်ႉၼႃႇ။ ပေႃးပဵၼ်ၽူႈယိင်းၼႆ သမ်ႉလူဝ်ႇဢဝ်လိူဝ်၊ ပေႃးပဵၼ်ၽူႈၸၢႆးၼႆ သမ်ႉလူဝ်ႇဢဝ်ယွမ်းၼၼ်ႉၼႃႇ။ ၵမ်းပေႃးလိူဝ် မၼ်းတေလိူဝ်ပူၼ်ႉၼႆဝႃႇ။ ထိုင်တီႈဢၢပ်ႈလိူၼ်ဢၢပ်ႈသင်မႃးၼႆႉ ႁဵတ်းပွႆးမင်ႇၵလႃႇပၼ် ႁဵတ်းပွႆးဢၢပ်ႈလိူၼ်မႃးၼၼ်ႉ။ ပေႃးပဵၼ်ၽူႈၸၢႆးၼႆ တေဢဝ်ယွမ်းလိူၼ်ဝႃႇ။ ပေႃးမၼ်းလိူဝ်ၼႃႇ မၼ်းတေပဵၼ်ၵူၼ်းလိူဝ်ဝႃႇ။ ပေႃးပဵၼ်ၽူႈယိင်းၼႆ ၵူဝ်မၼ်းယွမ်းဢႃႈ မၼ်းလူဝ်ႇဢဝ်လိူဝ်ဢိတ်းၼိုင်ႈဝႃႇ။ ၽိင်ႈထုင်းၼၼ်ႉၼႃႇ ႁဝ်းဝႃႈၼေႃႈ။ ပေႃးလိူၵ်ႈၸိုဝ်ႈလိူၵ်ႈသဵင်ဝႆႉယဝ်ႉၼႃႇ ပေႃးႁူမ်ၸူမ်းဝႆႉယဝ်ႉၼႃႇၼၼ်ႉ မွင်းဢၢပ်ႈလိူၼ် လူဝ်ႇႁဵတ်းပွႆးႁဵတ်းလၢမ်း လူဝ်ႇႁဵတ်းသင်ပၼ်ယဝ်ႉၼႃႇ။ ယူႇလၢႆလႄႈ ၸႃႇတိတုၵ်ႉၶႃႇ ဢၼ်ဝႃႈၼၼ်ႉ ၸိုဝ်ႈၵေႃႈမၼ်းပွင်ႇ တႃႇတေၶဝ်ႈဢူၵ်းၶဝ်ႈၸႂ်ၼႆႉ ၸရႃႇတုၵ်ႉၶႃႇၼႆႉ ပေႃးထဝ်ႈမႃးၵေႃႈပဵၼ်တုၵ်ႉၶႃႉၼႆႉ ႁဝ်းသမ်ႉထၢင်ႇဝႃႈ ထဝ်ႈဢၼ်ဝႃႈၼၼ်ႉ ပေႃး 60 70 80 90 ပိူၼ်ႈၸင်ႇတေဝႃႈထဝ်ႈၼႆႉ။ ပေႃးႁူဝ်ႁွၵ်ႇၶဵဝ်ႈဝၢင်ႇမႃး ၼိူဝ်ႉၼင်ႁဵဝ်ႇမႃး ၵွႆႈဝႃႈထဝ်ႈ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၵေႃႈထဝ်ႈဢၼ်ၼႃႇ ထဝ်ႈလိူဝ်ၵူၼ်းယူႇၼႂ်းတွင်ႉ။ လုၵ်ႈဢွၼ်ႇၼၼ်ႉ သမ်ႉလူဝ်ႇၽိုၵ်းၶွမ်ႈၼုမ်ႇ ၸၢင်ႈၶွမ်ႈႁင်းၵူၺ်းၼႃႇ။ ပေႃးၶွမ်ႈဢၼ်လူဝ်ႇၽိုၵ်းၵၢၼ်းထႅင်ႈ၊ ပေႃးၵၢၼ်းဢၼ်လူဝ်ႇၽိုၵ်းပႆ၊ ပေႃးပႆဢၼ်လူဝ်ႇၽိုၵ်းဢုပ်ႇၽိုၵ်းလၢတ်ႈ၊ ပေႃးမေႃဢုပ်ႇမေႃလၢတ်ႈယဝ်ႉၼႆ ပေႃးတေႃႇတႄႉဢသၢၵ်ႈယႂ်ႇမႃး ၽွင်းဢၼ်လူဝ်ႇဢဝ်ၵႂႃႇႁဵၼ်းလိၵ်ႈႁဵၼ်းလၢႆး။ ၵႃႈၸူဝ်ႈတီႈယႂ်ႇမႃးၼႆႉၵေႃႈ မၼ်းတေႃႇတေႃႇငၢႆႈငၢႆႈ။ ႁဝ်းၵေႃႈၸူမ်း ႁဝ်းတေဢမ်ႇၶုၵ်းၸႂ်လႆႈဝႃႈ ဢေႃႈ ၵၢၼ်တီႈၵိူတ်ႇမႃး 1 ဝၼ်းၵေႃႈ တုၵ်ႉၶ 1 ဝၼ်း၊ ၵိူတ်ႇမႃး 1 လိူၼ် တုၵ်ႉၶ 1 လိူၼ်၊ ၵိူတ်ႇမႃး 1 ပီၵေႃႈ တုၵ်ႉၶ 1 ပီၼေႃႈ။ ၶၼ်ႇထႃႇႁႃႈပိူင်ၼႆႉ ၵႃႈၸူဝ်ႈမၼ်းတေၸၢင်ႈယၢင်ႈၸၢင်ႈၽႆ ၸၢင်ႈဢုပ်ႇၸၢင်ႈလၢတ်ႈမႃး တေႃႇထိုင်ပေႃးတေလႅတ်းတေသႅဝ်း ပေႃးတေမီးမေႃႁူႉလီႁူႉလၢႆးမႃးၼႆႉ ဢမ်ႇငၢႆႈငၢႆႈၼေႃႈ။ ၵူၼ်းႁဝ်းၵိူတ်ႇမႃးၼႆႉ ယုမ်ႇယမ်ဝႃႈ ဢၼ်ႁဝ်းတေမီးလွင်ႈတၢင်းသင်ႇဝေႇၵတြႃးၼႆႉၵေႃႈ ယုမ်ႇဝႃႈမၼ်းမီး လွင်ႈတၢင်းၵိူတ်ႇပဵၼ်တုၵ်ႉၶ ထဝ်ႈပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ်ပဵၼ်တုၵ်ႉၶ ပဵၼ်ယေႃးၵႃႇၸိူဝ်းၼၼ်ႉ။ မၢင်ၵေႃႉၼႆႉ ပဵၼ်ယေႃးၵႃႇၼႆႉ မၼ်းတိုၼ်းယုမ်ႇဝႃႈ တူဝ်မၼ်းၼႆႉ မၼ်းတိုၼ်းတေႁၢႆၼႆတႄႉတႄႉ။ ယေႃးၵႃႇၼႆႉ မၼ်းတိုၼ်းတေဢဵၼ်းဢၢၼ်းႁႂ်ႈမၼ်းႁၢႆၼႆတႄႉတႄႉ။ ယႃတီႈလႂ်ပိူၼ်ႈဝႃႈလီၵေႃႈၵႂႃႇ ဢၼ်ၼႆႉၶႅမ်ႉၵေႃႈၵိၼ် ဢၼ်တၢင်းၼႆႉၵႂႃႇ တၢင်းၼႆႉပိူၼ်ႈဝႃႈလီၵေႃႈၵႂႃႇ ပေႃးၸွတ်ႇမူတ်းဢႃႈ။ မၼ်းၵေႃႈယုမ်ႇယမ်ဝႃႈ ယေႃးၵႃႇမၼ်းတေႁၢႆ။ ဢၼ်မၼ်းတေၵိူတ်ႇသင်ႇဝေႇၵတြႃးဝႃႈ ဢေႃႈ ၵဝ်ၼႆႉၸမ်မႃးလွႆးလွႆးယဝ်ႉဝႃႈ ဢီႈသင်ၵေႃႈမိူၼ်ၵဝ်ႇဢႃႈ မိူၼ်ႁိူၼ်းလင်ၼိုင်ႈလႄႈ မူတ်ႉပူၵ်းမူင်ႈမႅင်းၼႆႉ မၼ်းသႂ်ႇၵိၼ်ယူႇၵူႈမိူဝ်ႈၵူႈဝၼ်း မၼ်းတေၵူၼ်ႇတေလူႉတေပင်းမိူဝ်ႈလႂ်ဢမ်ႇႁူႉၼေႃႈ ၼႆ။ လူဝ်ႇႁဵတ်းဢႃႈ တၢင်းလီတၢင်းမႅၼ်ႈဢၼ်ဝႃႈၼၼ်ႉ ဢမ်ႇလႆႈပႆႇယၢမ်ႈႁဵတ်း လူဝ်ႇႁဵတ်းဢႃႈ။ ၵၢၼ်တီႈမၼ်းဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈႁေပွၵ်ႈ လွင်ႈတႃႇပုၼ်ႈတႃႇတူဝ်ၸဝ်ႈၵဝ်ႇ ၼႂ်းၽဝၸၢတ်ႈၼႆႉၵေႃႈ ဢမ်ႇပႆႇႁဵတ်းလႆႈတဵမ်ထူၼ်ႈထူၼ်ႈ။ ၵမ်းပေႃးၸၢတ်ႈၼႃႈမႃးၼႆႉၼႆႉ မၼ်းတေသုမ်းလွၵ်ႇသုမ်းလၢႆ ၵူမ်ႈၵႂႃႇမႃးၵိၼ်ၶွင်ၵဝ်ႇ ဢမ်ႇႁဵတ်းဢၼ်မႂ်ႇၼႆႉ ယုမ်ႇယမ်ဝႃႈၵေႃႈ တေဢမ်ႇပေႃးမီး ၽႂ်တေဝူၼ်ႉၶုၵ်းၸႂ်လႆႈ။ ၵမ်ႈၼမ်ၼႆႉ မၼ်းတေပဵၼ်ၸိူင်ႉၼၼ်။ ပေႃးတေယူႇလၢႆ ၼႂ်းထမ်ႇမသဵတ်ႈၸႃႇၼၼ်ႉ ၽီၶဝ်ဢႃႈ ဢၼ်တေႁူႉလႆႈၼႆႉဝႃႈ ၵူၼ်းၼႆႉ တႃႇတေပွင်ႇၸႅင်ႈလႅင်းၸႂ်ၼႆႉ မၼ်းပဵၼ်ဢၼ်ယၢပ်ႇတႄႉတႄႉဝႃႈ ပေႃးဢမ်ႇပဵၼ်ပိင်ႇၺႃႇသီႇတႄႉတႄႉ ဢမ်ႇပဵၼ်ထိုင်ၸဝ်ႈ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ်တႄႉၵေႃႈ ဢဝ်ႁဵတ်းသင်ႇဝေႇၵတြႃးလႄႈ ၵွပ်ႈပိူဝ်ႈပိူၼ်ႈပဵၼ်ပိၵ်ႇသၢႆႉပိၵ်ႇၶႂႃ ပဵၼ်ဢၵ်ႉၵရသႃႇဝၵဢေႃႈၼႃႇ။ တူၺ်းပွႆးတူၺ်းလၢမ်းၵေႃႈ ပေႃးၵိူတ်ႇသင်ႇဝေႇၵဢေႃႈၼႃႇ ပိူၼ်ႈတႄႉပျေႃႇမူၼ်ႈဢႃႈ ၶဝ်သမ်ႉမူၼ်ႈပျေႃႇ ၶဝ်သမ်ႉႁၼ်သင်ႇဝေႇၵတြႃးၼႆႉၵေႃႈ ၵွပ်ႈပိူဝ်ႈပိူၼ်ႈမီးပႃႇရမီႇ ပိူၼ်ႈလႆႈထႅမ်သၢင်ႈပႃႇရမီႇဝႆႉ ပိူၼ်ႈသူးတွင်းပဵၼ်ဢၵ်ႉၵရသႃႇဝၵလူး ဢၼ်ၼၼ်ႉတႄႉ တေႃႇထိုင်ပေႃးၸဵပ်းပေႃးထဝ်ႈဢႃႈ တေႃႇထိုင်ပေႃးတၢႆဢႃႈ ထိုင်တီႈၸမ်တၢႆမႃးၵေႃႈ ယင်းပႆႇၶႂ်ႈတၢႆဢႃႈ ပဵၼ်ယေႃးၵႃႇမႃးၵေႃႈ ဢမ်ႇၶႂ်ႈမၼ်းပဵၼ် ၶႂ်ႈႁၢႆဝႆးဝႆး။ တႃႇမၼ်းတေၵိူတ်ႇသင်ႇဝေႇၵတြႃး ဢၼ်ဝႃႈၼၼ်ႉ မၼ်းဢမ်ႇပေႃးမီးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၸင်ႇဝႃႈ သဵတ်ႈၸႃႇတြႃး ဢၼ်ဝႃႈၼၼ်ႉ ပေႃးႁဝ်းတေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းလႄႈ ပေႃးမၼ်းထဝ်ႈမႃးထႅင်ႈဢိတ်းၵေႃႈႁဵတ်းဢႃႈ။ မိူဝ်ႈႁဝ်းယင်းတိုၵ်ႉပဵၼ်ဝၢဝ်ႇၵေႃႈ သမ်ႉဝႃႈႁဝ်းတိုၵ်ႉပဵၼ်ဝၢဝ်ႇယူႇ။ တြႃးၼႆႉ မၼ်းဢမ်ႇၸႂ်ႈပဵၼ်တြႃးၵူၼ်းၼုမ်ႇ ပဵၼ်တြႃးၵူၼ်းထဝ်ႈၵူၺ်း။ ႁဝ်းဢမ်ႇပႆႇထဝ်ႈတိူဝ်ႉ ႁဝ်းဢမ်ႇပႆႇၶဝ်ႈတိူဝ်ႉၼႆၵေႃႈ ၸၢင်ႈပဵၼ်ၸၢင်ႈမီးလူး။ ၵေႃႈၼႆ ပေႃးတႄႇၼႃႈႁေႃတေႃႇႁိူၼ်းမႃးၼႆၵေႃႈ သမ်ႉဝႃႈဢမ်ႇမီးၶၢဝ်းယၢမ်းတႃႇတေႁဵတ်းဢႃႈ ၵၢၼ်တၢင်းလီ ၵၢၼ်တြႃးၼႃႇ ၵွပ်ႈပိူဝ်ႈလူဝ်ႇလုမ်းလႃးလုၵ်ႈႁဝ်း လုမ်းလႃးႁိူၼ်းႁဝ်း။ ၵေႃႈၼႆ ပေႃးထဝ်ႈမႃး လုၵ်ႈၵေႃႈပေႉတူဝ်မႃးယဝ်ႉၼႆ သမ်ႉဝႃႈ ဢၼ်လႂ်ၵေႃႈ မၼ်းဢမ်ႇတၼ်းႁဵတ်းပွင်ႇ မၼ်းမီးၶေႃႈဢၢင်ႈၼမ်ၼႃႇ။ ႁဝ်းပဵၼ်ၵူၼ်းႁိူၼ်းၼၼ်ႉဝႃႈၼၼ်ႉ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ပေႃးႁဝ်းဢမ်ႇပွႆႇၽႃႈဝၢင်း ၸူဝ်ႈၵႅပ်ႉၸူဝ်ႈၶၢဝ်းတႄႉ ပေႃးတေဢဝ်လွင်ႈၵၢၼ်တၢင်းၼွၵ်ႈဝႃႈတႄႉ မၼ်းဢမ်ႇသုတ်းဢမ်ႇသဵင်ႈဢီႈပွၵ်ႈ။ ၵေႃႈၼႆ ပေႃးဢဝ်လွင်ႈၵၢၼ်တၢင်းၼႂ်းဝႃႈၼႆ သဵတ်ႈၸႃႇတြႃးဢၼ်ဝႃႈၼၼ်ႉ ဝႃႈလဵၵ်ႉဝႃႈၼုမ်ႇဝႃႈထဝ်ႈ ပေႃးႁဝ်းမႃးၼင်ႈ မၼ်းတိုၼ်းႁၼ်ဢႃႈ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈယူႇၼႆႉ ဢၼ်ႁၼ်ယူႇၵေႃႈယဝ်ႉ ဢၼ်ႁူႉယူႇၵေႃႈယဝ်ႉ ဢမ်ႇၸႂ်ႈဝႃႈၸဵပ်းၵူၼ်ႉၶိုၼ်ႈလွၵ်းလၢႆလၢႆၵူၺ်း။ ဢၼ်မၼ်းၸဵပ်းၵူၼ်ႉၶိုၼ်ႈၵေႃႈပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ၸႂ်ၽူင်းၸႂ်ပိဝ်ၵေႃႈပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶတူဝ်လႄႈတုၵ်ႉၶၸႂ်ဝႃႈ။ တုၵ်ႉၶတူဝ်ၼႆႉ မၼ်းၼႄၼမ်ႉၼႄတူဝ်ဝႃႈ၊ တုၵ်ႉၶၸႂ်ၼႆႉ မၼ်းဢမ်ႇၸၢင်ႈၼႄၼမ်ႉၼႄတူဝ် မၼ်းၼမ်ၼႃႇဝႃႈ။ တုၵ်ႉၶတူဝ်ၼႆႉ မၼ်းႁၼ်ၼမ်ႉႁၼ်တူဝ်၊ မၼ်းၸဵပ်း မၼ်းသႅပ်ႇ မၼ်းမႆႈၵေႃႈ မၼ်းႁၼ်ဢႃႈ၊ မၼ်းၸဵပ်း မၼ်းသႅပ်ႇ မၼ်းမႆႈ။ ၵူၺ်းၵႃႈ ပေႃးမၼ်းၸဵပ်းလႄႈ ၸႂ်ပိဝ်ၵႂႃႇ ၼၼ်ႉၵေႃႈ ပဵၼ်တုၵ်ႉၶၼၼ်ႉ။ ၵူၺ်းၵႃႈ မၼ်းဢမ်ႇၸၢင်ႈၼႄၼမ်ႉၼႄတူဝ်လႄႈ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၼႆႉ ပေႃးမၼ်းၼႄၼမ်ႉၼႄတူဝ်လႄႈၵေႃႈ မၼ်းသမ်ႉဢမ်ႇၶႂ်ႈယုမ်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၼင်ႈ ပေႃးႁၼ်ၸဵပ်းႁၼ်တုၵ်ႉၶမႃးယဝ်ႉၼႆၵေႃႈ ယႃႇပေၼိုၼ် ယႃႇပေၽိုၼ်ႉ။ ပေႃးမၼ်းၼိုင်ၽိုၼ်ႉမႃးၼႆ ၸဵပ်းၼႆ ပေႃးမၼ်းၼႄၼမ်ႉၼႄတူဝ်မႃးၵွၼ်ႇဢႃႈ မၼ်းၸင်ႇတေၼိမ်ဢႃႈ ၸႂ်ၼႆႉ။ ၵွပ်ႈပိူဝ်ႈၼၼ်ၼႃႇ မၼ်းတေလႆႈပျႃးၼႄၼမ်ႉၼႄတူဝ် မၼ်းတေလႆႈႁၼ်ပဵၼ်ပရမတ်ႉတႄႉတႄႉၵွၼ်ႇ။ မၼ်းၸင်ႇတေႁူႉဝႃႈ ဢေႃႈ ၼႆႉပဵၼ်တုၵ်ႉၶတႄႉဢႃႈ။ ဢၼ်မၼ်းၸဵပ်းၵူၼ်ႉၶိုၼ်ႈမွႆးၵႅၼ်ႇၼၼ်ႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ သဵတ်ႈၸႃႇတြႃးၼၼ်ႉ။ ၵွပ်ႈပိူဝ်ႈသင်လႄႈ ၸဵပ်းၵူၼ်ႉၶိုၼ်ႈ၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ၵွပ်ႈပိူဝ်ႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းလႄႈ ၸင်ႇတေမီးတုၵ်ႉၶ။ ၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ။ ပေႃးမီးဢၵျွင်းၵေႃႈ မီးဢၵျူဝ်းၼၼ်ႉၼႃႇ၊ မၼ်းၵႂႃႇၸွမ်းၵၼ်တႄႉ။ ပေႃးမီးၸဵပ်းၵေႃႈ မီးၵဝ်၊ မီးၵဝ်ၵေႃႈ မီးၸဵပ်းၼၼ်ႉၼႃႇ။ ၵမ်းၼႆႉ ပေႃးမီးဢၵျွင်း တုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶ ဢၼ်ဝႃႈၼႆႉမီး ဢၵျူဝ်းသုၶ ဢၼ်ဝႃႈၼႆႉမီး။ ဢၵျွင်းသုၶ မၼ်းပဵၼ်သင်လႃႇ ပဵၼ်မၵ်ႉၵသဵတ်ႈၸႃႇ။ ဢၵျူဝ်းသုၶ မၼ်းပဵၼ်သင်လႃႇ ပဵၼ်ၼိရေႃးထသဵတ်ႈၸႃႇ။ ဢၵျွင်းသုၶ ဢၵျူဝ်းသုၶ တေလႆႈႁဵတ်းႁိုဝ် တေဢဝ်ဢၵျွင်းသုၶၼၼ်ႉ ၵွၵ်းဢွၵ်ႇ။ ဢၵျွင်းသုၶ မၼ်းပဵၼ်လႃႇ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ပဵၼ်ဢၼတ်ႉတ။ ၼႆႉႁွင်ႉဝႃႈ သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ။ မၼ်းတိုၼ်းၼင်ႈမိူဝ်ႈလႂ်ၵေႃႈ ႁၼ်မိူဝ်ႈၼၼ်ႉၼႃႇ၊ ဢမ်ႇလူဝ်ႇပႂ်ႉၶၢဝ်းယၢမ်းဢၢၼ်ႇႁူဝ်ပီမၼ်းၼႃႇ၊ ဢမ်ႇလူဝ်ႇပႂ်ႉဝႃႈ ႁဝ်းထဝ်ႈမႃးထႅင်ႈဢိတ်းၵွႆႈႁၼ် မၼ်းတိုၼ်းဝႃႈ။ လုၵ်ႈဢွၼ်ႇၶဝ်ၵေႃႈ ထၢမ်ၶဝ်တူၺ်းလူး၊ ဢၼ်ၶဝ်ဢသၢၵ်ႈတိုၵ်ႉ 10 ပၢႆ ပႆႇထိုင် 20 ၼႆႉ ၶဝ်ၵေႃႈၸဵပ်းမိူၼ်ၵူၼ်းထဝ်ႈ၊ ၽူႈယိင်းၵေႃႈ ၸဵပ်းမိူၼ်ၵူၼ်းထဝ်ႈ၊ ၽူႈၸၢႆးၵေႃႈ ၸဵပ်းမိူၼ်ၽူႈယိင်းဢႃႈ။ မၼ်းဢမ်ႇမီးၽႂ်ဢႃႈ၊ ဢမ်ႇၸႂ်ႈဝႃႈ ၽူႈၸၢႆးဢႃႈ ဝုၼ်ၸဝ်ႈၼႆႉ မၼ်းဢမ်ႇၸဵပ်းယူႇၼႆ ဢမ်ႇၸႂ်ႈ၊ ၸဵပ်းမိူၼ်ၵၼ်မူတ်းၼင်ႇၵဝ်ႇ။ ၵေႃႉလႂ်ၵေႃႈၸဵပ်းဢႃႈ၊ ၵေႃႉလႂ်ၵေႃႈပဵၼ်သဵတ်ႈၸႃႇတြႃး မူတ်းမူတ်းသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈၼၼ် တၢၼ်ႇႁဝ်းတေလႆႈမႃးထွမ်ႇမႃးယိၼ်းတြႃးသဵတ်ႈၸႃႇ ဢၼ်ဝႃႈၼၼ်ႉ ပဵၼ်ဢၼ်ယၢပ်ႇ။ ႁိုင်ႁိုင်လႆႈယိၼ်းၼႆႉ သမ်ႉပေႃးလိုမ်းၼင်ႇၵဝ်ႇ။ ၶွင်ဝႃႈၸဵပ်းတႄႉ ပေႃးဝႃႈၸဵပ်းၼႆႉ မၼ်းပေႃးဢမ်ႇၶႂ်ႈယိၼ်းဢဝ်ၼႃႇ တေဝႃႈႁိုဝ်ထၢင်ႇ။ ပေႃးႁိုင်ႁိုင်လႆႈမႃးယိၼ်းၵေႃႈ လိုမ်းၼင်ႇၵဝ်ႇ။ ၶွင်မၼ်းပၢႆႈယူႇသေႇသေႇလူး။ လႆႈယိၼ်းယူႇၵေႃႈ ႁိုင်ႁိုင်လႆႈယိၼ်းတိၵ်းတိၵ်းၵေႃႈ မၼ်းပႆႇသၢင်ႇထုၵ်ႇတိူဝ်ႉဝႃႈ။ ၸွင်ႇဝႃႈ ၼိုင်ႈ မၼ်းထူပ်းလႆႈယၢပ်ႇၼႆႉ ဢူၺ်းၵေႃႉမိတ်ႈသူၺ်ႇ။ သွင် မႃးတႃႇတေလႆႈထွမ်ႇတြႃးသဵတ်ႈၸႃႇၼၼ်ႉၵေႃႈ ပဵၼ်ဢၼ်ယၢပ်ႇ။ သၢမ် မႃးသမ်ႉတေလႆႈၵႆႉထွမ်ႇယူႇသေႇသေႇၼၼ်ႉၵေႃႈ ပဵၼ်ဢၼ်ယၢပ်ႇဢႃႈ။ မၢင်ပွၵ်ႈၼႆႉ 1 ပီ 1 ပွၵ်ႈ ၵႃႈၸူဝ်ႈႁဝ်းတေမႃးၼႆႉၵေႃႈ ဢမ်ႇငၢႆႈငၢႆႈလူး။ ဢၼ်ၼႆႉ ႁဝ်းဝႃႈပိူင်တႅၵ်ႈမၼ်းၼႃႇၼေႃႈ။ ဢမ်ႇၸႂ်ႈဝႃႈ ႁဝ်းၶႂ်ႈသူၼ်းႁႂ်ႈတၵႃႇမႃးတႄႉ ဢမ်ႇၸႂ်ႈၼင်ႇၵဝ်ႇ။ ႁဝ်းဝႃႈ ႁိုင်ႁိုင်ၼႆႉ ႁဝ်းတေမႃး၊ မိူဝ်ႈလႂ်ႁဝ်းတေလႆႈမႃး။ မၢင်ပွၵ်ႈၵေႃႈ ႁဝ်းမႃးမိူဝ်ႈၶဝ်ႈဝႃႇႁႃႉ ဢွၵ်ႇဝႃႇႁႃႉ၊ ၼၼ်ႉၵေႃႈ မႃးမိူဝ်ႈပီမႂ်ႇႁႃႉ၊ ၵႃႈၼၼ်ႉၵူၺ်းၼႃႇ ႁဝ်းဝႃႈ။ မၢင်ပွၵ်ႈၵေႃႈ ပီတင်းပီၵေႃႈ ႁဝ်းလႆႈမႃးပွၵ်ႈလဵဝ်ၵူၺ်း။ ဢၼ်ၼႆႉၵေႃႈ ၸၢင်ႈမီးၼၼ်ႉၼႃႇ။ မၢင်ပွၵ်ႈၵေႃႈ ပေႃးၼႂ်းဝႃႇၵေႃႈ မႃးၵူႈသိၼ်ၵေႃႈ မီးယူႇၼင်ႇၵဝ်ႇ။ ႁိုင်ႁိုင် ၵႆႉလႆႈထွမ်ႇ မၼ်းသမ်ႉၸၢင်ႈမေႃလိုမ်းဝႃႈ။ ၶွင်ဝႃႈ ၵိလေႇသႃႇၼႆႉ မၼ်းႁဵတ်းၵေႃႉႁဝ်းယူႇ တင်းဝၼ်းတင်းၶိုၼ်းၼႃႇ။ ႁဝ်းဢမ်ႇတၼ်းၶုၵ်းၸႂ်လႆႈမၼ်းၼႃႇ တြႃးၼၼ်ႉ ႁဝ်းလူဝ်ႇႁဵတ်းႁႃသႂ်ႇတွင်ႉသႂ်ႇသႆႈလူး။ ဢၼ်မၼ်းၽိတ်းၼႆႉ မၼ်းဢမ်ႇမီးဢႃႈ။ ပေႃးပဵၼ်ၵူၼ်းႁိူၼ်းၼႆႉ မၼ်းၼမ်ၵေႃႈၵႄႇ ၵၢၼ်တႃႇတေႁႃလဵင်ႉတွင်ႉလဵင်ႉသႆႈၼႆႉ မၼ်းတိုၼ်းၽိတ်းဢႃႈ။ ၵွပ်ႈပိူဝ်ႈၼၼ်ၼႆ သၢမ်မႃး တႃႇတေလႆႈမႃးထွမ်ႇယိၼ်းသေႇသေႇ သမ်ႉၵႆႉလႆႈယိၼ်းယူႇတိၵ်းတိၵ်း ဢၼ်ဝႃႈၼႆႉၵေႃႈ ပဵၼ်ဢၼ်ယၢပ်ႇဝႃႈ။ ၵွပ်ႈပိူဝ်ႈသင် ဢၼ်မၼ်းဝႃႈမႃးၸိူင်ႉၼၼ်ၼႆႉ တႃႇႁဝ်းတေမႃးမီးပၢင်တြႃးၼိုင်ႈပွၵ်ႈ ဢၼ်ဝႃႈၼႆႉ ပဵၼ်ဢၼ်ယၢပ်ႇတႄႉတႄႉၼၼ်ႉၼႃႇ။ မၼ်းဢမ်ႇၸႂ်ႈငၢႆႈငၢႆႈ ၶႂ်ႈပိုတ်ႇလႆႈပိုတ်ႇလႆႈၵမ်းလဵဝ် ဢမ်ႇၸႂ်ႈ။ သမ်ႉလူဝ်ႇတူၺ်းၶိင်ႇ တူၺ်းၶၢဝ်း တူၺ်းယၢမ်း လၢႆၸိူဝ်ႉလၢႆလွင်ႈလၢႆပိူင်။ ၵူၼ်းၶဝ်ၼႆႉ တေလႆႈႁႃၶၢဝ်းယၢမ်းလႂ်၊ ပေႃးႁႃၶၢဝ်းယၢမ်း မိူဝ်ႈမီးၵၢၼ်မီးငၢၼ်းပူၼ်ႉၼႆၵေႃႈ ၵူၼ်းၶႂ်ႈၶဝ်ႈသမ်ႉဢမ်ႇၸၢင်ႈၶဝ်ႈ။ ပေႃးၵတ်းၼႃႇၵေႃႈ သမ်ႉဢမ်ႇၶႅမ်ႉ၊ မႆႈပူၼ်ႉတီႈၼႃႇၵေႃႈ သမ်ႉဢမ်ႇၶႅမ်ႉ။ မိူၼ်ၼင်ႇဝဵင်းတႃႈၶီႈလဵၵ်း မိူဝ်ႈလဵဝ်ၼႆႉ မႆႈၼႃႇၼႃႇ ၶဝ်ဝႃႈၼႆႉ။ ပေႃးဢမ်ႇၸၢင်ႈၼုင်ႈသိူဝ်ႈၼုင်ႈသင် မၼ်းပဵၼ်မိူင်းမႆႈၼႃႇ။ ၵွပ်ႈပိူဝ်ႈၼၼ် ၼႂ်းတႃႈၶီႈလဵၵ်းၼႆႉ ၶဝ်သမ်ႉလိူၵ်ႈပိုတ်ႇမိူဝ်ႈၶၢဝ်းၵတ်း မၼ်းသမ်ႉသၢင်ႇထုၵ်ႇဢႃႈ။ ပေႃးၶၢဝ်းၵတ်းၵေႃႈ မိူၼ်မိူဝ်ႈလဵဝ်ၼႆႉၵူၺ်းၼႃႇ။ ၵွပ်ႈပိူဝ်ႈမိူင်းတႃႈၶီႈလဵၵ်းၼႆႉ ပေႃးၵၢင်ၼႂ်ၸဝ်ႉၵေႃႈၵတ်း၊ ပေႃးၵၢင်ဝၼ်းမႃးတႄႉၵေႃႈ မိူၼ်ၸိူင်ႉၼႆဢႃႈ မီးလူမ်းၽွင်ႈၼႆ။ ပေႃးပဵၼ်ၶၢဝ်းၵတ်းတႄႉတႄႉ ယင်းပဵၼ်ၶၢဝ်းမိူၼ်မိူဝ်ႈလဵဝ် ၶၢဝ်းမႆႈၼႂ်းတွင်ႇၵျီးမိူဝ်ႈလဵဝ်ၵူၺ်းၼႃႇ။ ယူႇလၢႆလႄႈ ဢၼ်မၼ်းသၢင်ႇထုၵ်ႇလိူဝ်ပိူၼ်ႈၼၼ်ႉ ပေႃးဝႃႈပဵၼ်ၶၢဝ်းၸမ်မႆႈၼႆႉ ႁဝ်းလူဝ်ႇလႆႈမႃးပိုတ်ႇတၢင်းၵေႃႉၸၢၼ်းၼႆႉ တၢင်းတွင်ႇၵျီးၼႆႉ ယူႇလၢႆလႄႈ သမ်ႉတေလႆႈလိူၵ်ႈတီႈလိူၵ်ႈတၢင်းမၼ်းၼင်ႇၵဝ်ႇ။ မိူဝ်ႈၶၢဝ်းယၢမ်းမၼ်းႁဝ်းတေပိုတ်ႇၼၼ်ႉ ႁဝ်းသမ်ႉတေလႆႈတူၺ်းဝႃႈ ၵၢၼ်ပိူၼ်ႈၸွင်ႇၼမ် မၼ်းၸွင်ႇပဵၼ်ၶၢဝ်းပိူၼ်ႈဢဝ်ၶဝ်ႈ မၼ်းၸွင်ႇပဵၼ်ၶၢဝ်းပိူၼ်ႈ ဢၼ်ပိူၼ်ႈႁဵတ်းသူၼ် မၼ်းပဵၼ်ၶၢဝ်းသင်တႄႉ ယဝ်ႉၵေႃႈ ဝၢၼ်ႈမိူင်းၸင်ႇၵတ်းယဵၼ် လွင်ႈၸူႉတုမ်ၵၼ်ၼႆႉ ၸင်ႇသၢင်ႇထုၵ်ႇၼႆၵေႃႈ သမ်ႉတေလႆႈတူၺ်းၶိင်ႇ တူၺ်းၶၢဝ်း တူၺ်းယၢမ်းမၼ်းၼင်ႇၵဝ်ႇ။ မၼ်းၵေႃႈဢမ်ႇၸႂ်ႈဝႃႈ ၶႂ်ႈႁဵတ်းလႆႈႁဵတ်းၵမ်းလဵဝ် ၶႂ်ႈပိုတ်ႇလႆႈပိုတ်ႇၵမ်းလဵဝ် ဢမ်ႇလႆႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ တႃႇတေလႆႈၵႆႉမႃးယိၼ်းယူႇ ပေႃးဢမ်ႇမီးပၢင်တြႃးၵေႃႈ ဢမ်ႇလႆႈယိၼ်းၼင်ႇၵဝ်ႇ။ ပီပဵၼ်ပီၵေႃႈ လိူၼ်ပဵၼ်လိူၼ်ၵေႃႈ ဢမ်ႇယိၼ်းၼင်ႇၵဝ်ႇ။ တေႃႇတေလႆႈယိၼ်း ဢၼ်ၵူၼ်းလဵၼ်ႈၽူင်းၵေႃႈ တေႃႇတေလႆႈယိၼ်းၼႂ်းၽူင်းၵူၺ်း လႆႈယိၼ်းၼႂ်းယူႇထုပ်ႉႁႃႉ ၼႂ်းၾဵတ်ႉႁႃႉ ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၵႃႈၸူဝ်ႈတေလႆႈမႃးထွမ်ႇယူႇသေႇသေႇ လႆႈထွမ်ႇယူႇၵူႈဝၼ်းဝၼ်းၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈ ၶေႃႈထီႉသၢမ်ၼၼ်ႉ။ ၵႃႈၼႂ်းၶေႃႈထီႉသီႇၼႆႉ ထွမ်ႇယဝ်ႉသမ်ႉတေဢဝ်ၶဝ်ႈဢူၵ်းၶဝ်ႈၸႂ် ဢၼ်ဝႃႈၼႆႉၵေႃႈ ပဵၼ်ဢၼ်ယၢပ်ႇ။ မၢင်ၵေႃႉၼႆႉ မၼ်းထွမ်ႇမၼ်းဢမ်ႇၶဝ်ႈဢူၵ်းၶဝ်ႈၸႂ်။ ပေႃးထွမ်ႇတၢင်းႁူ ဢွၵ်ႇတၢင်းတႃ၊ ပေႃးထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃ၊ မၼ်းၶဝ်ႈၸႂ်ၼႃႇ။ ၸိူင်ႉၼႆၵေႃႈ ၸၢင်ႈမီးဝႃႈ။ တြႃးၼႆႉ ပေႃးႁဝ်းထွမ်ႇ မၼ်းၶဝ်ႈၸႂ်ၼႆၵေႃႈ မိူၼ်မေႃႈၵူၼ်ႈပွင်ႇလႆႈဝႃႈ။ မၼ်းမီး ဢမ်ႇၸၢင်ႈၵဵပ်းဝႆႉႁင်းၼၼ်ႉၼႃႇ။ ပေႃးထိုင်တီႈလူဝ်ႇၼမ်ႉမႃး ဢမ်ႇၸၢင်ႈၸႂ်ႉဢဝ်ဢႃႈ၊ ဝၵ်ႉတၢဝ်းဢၼ်လႂ်ၵေႃႈ ဢမ်ႇလႆႈဢဝ်ဢႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမိူၼ်ၼင်ႇမေႃႈၵူၼ်ႈပွင်ႇ ထွမ်ႇယဝ်ႉဢမ်ႇၶဝ်ႈၸႂ်ၼၼ်ႉၼႃႇ၊ ထွမ်ႇတၢင်းသၢႆႉ ပိုတ်ႇၵႂႃႇတၢင်းၶႂႃ၊ ပေႃးထွမ်ႇတၢင်းႁူ သမ်ႉလၼ်ႇဢွၵ်ႇတၢင်းတႃၼၼ်ႉၼႃႇ၊ ပေႃးထွမ်ႇၵႂႃႇထွမ်ႇမႃး ငဝ်လပ်းၵႂႃႇၼၼ်ႉၼႃႇ၊ တြႃးပဵၼ်သင်ၵေႃႈ ဢမ်ႇႁူႉၼႃႇ။ ၼၼ်ႉၼႃႇ တႃႇတေဢဝ်ၶဝ်ႈၸႂ်ၼၼ်ႉၵေႃႈ ပဵၼ်ဢၼ်ယၢပ်ႇၼႃႇ။ ၵမ်းၼႆႉ ၶဝ်ႈၸႂ်ယဝ်ႉၼႆ သမ်ႉတေလႆႈဢဝ်မႃးၸၢင်ႈတိုဝ်းၵမ်ၼႆ ႁဵတ်းၸွမ်းၼင်ႇဢၼ်လႆႈထွမ်ႇလႆႈယိၼ်းမႃးၼၼ်ႉ။ ဢၼ်လႆႈထွမ်ႇလႆႈယိၼ်းၼႆႉ ပဵၼ်သင်လႃႇ၊ ပဵၼ်သုတမယၺၢၼ်ႇ။ ၵွပ်ႈပိူဝ်ႈလႆႈထွမ်ႇလႆႈယိၼ်းၼႆႉ မၼ်းၸင်ႇလႆႈပဵၼ်ၺၢၼ်ႇ ဢၼ်ႁဝ်းလႆႈထွမ်ႇလႆႈယိၼ်း။ ပေႃးဝႃႈလႆႈထွမ်ႇလႆႈယိၼ်းမႃးယဝ်ႉ မၼ်းပဵၼ်တႄႉမီးတႄႉႁႃႉၼႆ ႁဝ်းသမ်ႉတေလႆႈမႃး ၽႃႇဝၼႃႇမယၺၢၼ်ႇ ၼင်ႈလပ်းတႃၽႃႇဝၼႃႇတူၺ်းလူး။ သဵတ်ႈၸႃႇဢၼ်ဝႃႈၼႆႉ ၸွင်ႇမၼ်းမီးတႄႉႁႃႉ ဢၼ်ၸဵပ်းဢၼ်ၵူၼ်ႉဢၼ်ၶိုၼ်ႈၼၼ်ႉၼႆႉ ႁဝ်းတေလႆႈမႃးၸၢမ်းၼင်ႈတူၺ်းၼၼ်ႉၼႃႇ။ ၸဵပ်းဢမ်ႇၸဵပ်း ၸဵပ်းၼႆႉပဵၼ်ႁိုဝ်ၼႆ ယုမ်ႇယမ်ဝႃႈ ၵေႃႉလႂ်ၵေႃႈတေႁူႉၵၼ်ၵူႈၵေႃႉယူႇ ဢၼ်ၸဵပ်းတႄႉ။ တႃႇတေမႃးၶဝ်ႈဢူၵ်းၶဝ်ႈၸႂ်လႄႈ ၸၢင်ႈတိုဝ်းၵမ်ၵႂႃႇ ဢၼ်ဝႃႈၼႆႉၵေႃႈ မၼ်းပဵၼ်ဢၼ်ယၢပ်ႇတႄႉတႄႉဝႃႈ။ မၢင်ပွၵ်ႈမၢင်ၵေႃႉၼႆႉ ပိူၼ်ႈထွမ်ႇဢဝ်ၼႂ်းယူႇထုပ်ႉႁႃႉ ထွမ်ႇဢဝ်ၼႂ်းၾူၼ်းၵူၺ်းလူး။ သူင်ႇပၼ်ၵၼ်ၵေႃႈ မၼ်းငၢႆႈၼႃႇ။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းမိူၼ်မိူဝ်ႈၵူႈပွၵ်ႈဢႃႈ မၼ်းၶိုတ်းၵၢပ်ႈၶိုတ်းပၢၼ်ဢႃႈ။ မၼ်းမီးၼႂ်းမိုဝ်းႁဝ်းသဵင်ႈသဵင်ႈဢႃႈ မီးၼႂ်းၾူၼ်းႁဝ်းသဵင်ႈသဵင်ႈ ႁဝ်းၶႂ်ႈထွမ်ႇၸိူင်ႉႁိုဝ်ၼႆၵေႃႈ ႁဝ်းၵူတ်းၵႂႃႇၵေႃႈ ဢွၵ်ႇမႃးၵမ်းလဵဝ်။ ၶႂ်ႈထွမ်ႇတြႃးတႆး တြႃးထႆးၼႆႉ တြႃးၸိူင်ႉႁိုဝ် ၵပ်းၵၢႆႇလူၺ်ႈလွင်ႈသင် ႁဝ်းၵေႃႈ ပေႃးႁဝ်းၵူတ်းၶဝ်ႈၵႂႃႇၵေႃႈ မၼ်းၵေႃႈဢွၵ်ႇမႃးမူတ်းဢႃႈ တြႃးမၢၼ်ႈၼႆႉၸိူင်ႉၼႆ။ ၵူၺ်းၵႃႈ ႁဝ်းပွင်ႇၸႅင်ႈလႅင်းၸႂ် ၶဝ်ႈဢူၵ်းၶဝ်ႈၸႂ်ယဝ်ႉၼႆၵေႃႈ ပေႃးႁဝ်းဢမ်ႇပႆႇၸၢမ်းတူၺ်းၵေႃႈ ဢမ်ႇပႆႇႁူႉဢႃႈ။ ႁဝ်းထွမ်ႇဢွၵ်ႇလၢႆလၢႆၵူၺ်းလူး ဢရသႃႇမၼ်းပဵၼ်ႁိုဝ်ၵေႃႈ ဢမ်ႇႁူႉၼႃႇ။ ပိူၼ်ႈဝႃႈ ၼမ်ႉၽိုင်ႈၼႆႉဝၢၼ်ၼႆ ယႃႇပေၼႅတ်ႈယုမ်ႇဢႃႈ။ ၼမ်ႉၽိုင်ႈၼၼ်ႉ မၼ်းဢမ်ႇၸႂ်ႈဝၢၼ်သဵင်ႈသဵင်ႈ။ ၼမ်ႉၽိုင်ႈဢၼ်ၶူမ်ၵေႃႈမီး ၼမ်ႉၽိုင်ႈဢၼ်သူမ်ႈၵေႃႈမီးဝႃႈ။ ၼမ်ႉၽိုင်ႈၼႆႉ မၼ်းဢမ်ႇၸႂ်ႈဝၢၼ်ၵူႈဢၼ်ဝႃႈ။ ၽိုင်ႈမၢင်မဵဝ်းၵေႃႈသူမ်ႈဢႃႈ ၽိုင်ႈမၢင်မဵဝ်းၵေႃႈၸင်ႇလီဝၢၼ်။ ပေႃးၽိုင်ႈမၢင်မဵဝ်းၵေႃႈ သမ်ႉၶူမ်ၼင်ႇၵဝ်ႇဢႃႈ။ လႄႈၵေႃႈ ပိူဝ်ႈၼၼ်ၼႃႇ ၽိူဝ်ႇၼႆႉ မၼ်းၸဵမ်းၸဵမ်း ၽိၵ်ႉမၼ်းၽဵတ်းၽဵတ်းၼႆႉ ပေႃးႁဝ်းဢမ်ႇမႃးၸၢမ်း ဢမ်ႇမႃးၸၢင်ႈတူၺ်း ၵမ်တူၺ်းၼႆၵေႃႈ ႁဝ်းဢမ်ႇႁူႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်မၼ်းထူပ်းလႆႈယၢပ်ႇၼႃႇၼႆႉ မီးယူႇႁႃႈပိူင်ၼႆႉ။ ပေႃးဝႃႈမၼ်းထူပ်းလႆႈတင်းႁႃႈပိူင်ယဝ်ႉၼႆတႄႉ ႁဝ်းလူဝ်ႇမီးတၢင်းႁတ်းပိူင်လဵဝ်ၵၼ်။ ႁဝ်းလူဝ်ႇထွမ်ႇလႄႈ ႁဵတ်းၸွမ်းၵႂႃႇ။ ဢမ်ႇမျၢတ်ႈၵေႃႈ ႁဝ်းဢမ်ႇသုမ်းမၼ်းၼႃႇ။ ႁဝ်းလႆႈဢလၢင်းမၼ်းယူႇ။ ဢၼ်ႁဝ်းဢမ်ႇပေႉၸႂ်ၵေႃႈ ႁဝ်းပေႉၸႂ်မႃး၊ ဢၼ်ႁဝ်းဢမ်ႇႁတ်းၵေႃႈ ႁတ်းမႃး၊ ဢၼ်ႁဝ်းဢမ်ႇႁူႉၵေႃႈ ႁူႉမႃး၊ ဢၼ်ႁူႉသေၵေႃႈ ႁူႉမႃးဢိတ်းဢိတ်း၊ ဢၼ်ႁူႉဢိတ်းဢိတ်းၵေႃႈ ႁူႉမႃးၼမ်ၼမ်၊ ဢၼ်ႁူႉမႃးၼမ်ၼမ်ၵေႃႈ ႁူႉမႃးတႄႉတႄႉ၊ ဢၼ်ပႆႇႁတ်းႁတ်းၵေႃႈ ႁတ်းမႃး၊ ဢၼ်ႁတ်းဢိတ်းဢိတ်းၵေႃႈ ႁတ်းမႃးၼမ်ၼမ်၊ ဢၼ်ႁတ်းမႃးၼမ်ၼမ်ၵေႃႈ ႁတ်းမႃးတႄႉတႄႉ။ ၵွပ်ႈပိူဝ်ႈလုၵ်ႉတီႈဢၼ်ထွမ်ႇၼႆႉမႃး ႁွင်ႉဝႃႈ သုတမယၺၢၼ်ႇ ၽႃႇဝၼႃႇမယၺၢၼ်ႇ ၸိၼ်ႇတႃႇမယၺၢၼ်ႇ။ ၵမ်းၼႆႉ ပေႃးၶဝ်ႈမႃး ၸိၼ်ႇတႃႇမယၺၢၼ်ႇၵေႃႈ ၶဝ်ႈမႃးလွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်ဝူၼ်ႉ လွင်ႈၺၢၼ်ႇပိင်ႇၺႃႇ တၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇဝူၼ်ႉ လွင်ႈတၢင်းၸိုဝ်ႈၸႂ်ႈ ဝူၼ်ႉဢၼ်မၢၼ်ႇမႅၼ်ႈ ႁၼ်ဢၼ်မၢၼ်ႇမႅၼ်ႈ ၶဝ်ႈမႃးတူဝ်ၼႆႉ။ ပေႃးၶဝ်ႈမႃးတူဝ်ၼႆႉၵေႃႈ ပဵၼ်ဝိပသ်သၼႃႇ။ ပေႃးလွင်ႈတၢင်းႁၼ်ၼႆႉ လွင်ႈတၢင်းဝူၼ်ႉမၼ်းမၢၼ်ႇမႅၼ်ႈၵေႃႈ ပေႃးဢမ်ႇမီးလွင်ႈတၢင်းႁၼ် လွင်ႈတၢင်းဝူၼ်ႉၼႆႉ တူၺ်းၼိမိတ်ႈ ႁၼ်ၼိမိတ်ႈယူႇၸိူင်ႉၼၼ်ၵေႃႈ မၼ်းဢမ်ႇၸႂ်ႈပဵၼ်လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ။ မၼ်းၶဝ်ႈၵႂႃႇပဵၼ်သတိသမႃႇထိပႅတ်ႈယဝ်ႉ။ ဢၼ်ၼၼ်ႉမၼ်းႁႅင်းပူၼ်ႉၼႃႇလႄႈပဵၼ်။ ၵူၺ်းၵႃႈ ပေႃးၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ ဢဝ်သိၼ် သီႇလလႄႈ သမႃႇထိ တၢမ်ၸွမ်းၼႆၵေႃႈ မၼ်းၸင်ႇတေဝႃႈပဵၼ်ပိင်ႇၺႃႇဢၼ်သၢင်ႇထုၵ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းဝႃႈမႃး ဢၼ်ႁဝ်းလၢတ်ႈမႃး ဢၼ်ႁဝ်းၵျၢင်ႉတိုဝ်းၵမ်မႃးၼၼ်ႉၼႆၵေႃႈ ပေႃးႁႂ်ႈႁဝ်းပေႃးလႆႈႁူႉလႆႈပွင်ႇ ဢၼ်မၼ်းထူပ်းယၢပ်ႇၼႃႇ ႁဝ်းၵေႃႈလႆႈမႃးထူပ်းမူတ်းယဝ်ႉဝႃႈ။ ပေႃးႁဝ်းဢမ်ႇမီးဢူၺ်းၵေႃႉ ထမ်ႇမမိတ်ႉသူၺ်ႇ ဢမ်ႇမီးဢူၺ်းၵေႃႉမွၵ်ႇၵၼ်ၼႆၵေႃႈ ႁဝ်းၵေႃႈတေဢမ်ႇလႆႈမႃးထူပ်းၺႃးၵၼ်။ ဢမ်ႇၸႂ်ႈဝႃႈယူႇဝၢၼ်ႈလဵဝ်မိူင်းလဵဝ်ၵၼ်ၼေႃႈ၊ ယူႇၵေႃႉဝၢၼ်ႈၵေႃႉမိူင်း ၵေႃႉတီႈၵေႃႉတၢင်း မႃးထူပ်းမႃးၺႃး မႃးၵျၢင်ႉတိုဝ်းၵမ်ၸွမ်းၵၼ်ၵေႃႈ ပိူၼ်ႈႁွင်ႉဝႃႈ ဢူၺ်းၵေႃႉလီ ထမ်ႇမမိတ်ႉသူၺ်ႇ။ သမ်ႉလႆႈမႃးထွမ်ႇငိၼ်းတြႃးသဵတ်ႈၸႃႇ သမ်ႉလႆႈထွမ်ႇၵူႈဝၼ်း ဝၼ်းလႂ်သီႇပွၵ်ႈ ပေႃးထွမ်ႇယဝ်ႉၼႆၵေႃႈ ၼမ်ၵေႃႈၵႄႇ ပၢၵ်ႇပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈ ႁႂ်ႈလႆႈပုၼ်ႈၵေႃႈလီဢႃႈ၊ ဢမ်ႇလူဝ်ႇဢဝ်မူတ်းမူတ်းဢႃႈ တြႃးၼႆႉ ဢမ်ႇလူဝ်ႇၶဝ်ႈၸႂ်မူတ်းမူတ်းၵေႃႈလႆႈ။ ဢၼ်လႂ်တီႈမၼ်းၼိပ်ႉၸၢၵ်ႈႁဝ်း ဢၼ်လႂ်တီႈဢၼ်ႁဝ်းဢမ်ႇၽၢၼ်ႇမၼ်းလႆႈၼႆႉ ႁဝ်းလူဝ်ႇၶဝ်ႈၸႂ်ဢၼ်ၼၼ်ႉ ၼင်ႇႁဝ်းပေႃးတေၽၢၼ်ႇလႆႈ။ ဢၼ်ႁဝ်းယၢမ်ႈၽိုၼ်ႉ ၼင်ႇႁဝ်းတေဢမ်ႇၽိုၼ်ႉ၊ ဢၼ်ႁဝ်းဢမ်ႇၶၢမ်ႇၼၼ်ႉ ၼင်ႇႁဝ်းတေၶၢမ်ႇ။ ဢၼ်တေႃးသယႂ်ႇႁဝ်းၼၼ်ႉ ၼင်ႇႁိုဝ်တေႃးသႁဝ်းတေယွမ်း။ ဢၼ်လႂ်ႁဝ်းဢမ်ႇႁတ်းၸုၼ်ႉလႆႈၼၼ်ႉ ၼင်ႇႁိုဝ်ပေႃးတေၸုၼ်ႉလႆႈ ဢၼ်ၼၼ်ႉၼႃႇ တေႁႃလွၵ်းလၢႆးဢၼ်လႂ် ၼင်ႇႁိုဝ်လႄႈတေၽၢၼ်ႇၵႂႃႇငၢႆႈငၢႆႈ၊ ၼင်ႇႁိုဝ်တေယိူၼ်ႉလႆႈၵႂႃႇငၢႆႈငၢႆႈ၊ ၼင်ႇႁိုဝ်ႁဝ်းတေဢမ်ႇၽိုၼ်ႉၼိုင်ၼၼ်ႉ ဢၼ်ၼၼ်ႉၵူၺ်း ဢၼ်ႁဝ်းထုၵ်ႇလီႁူႉ။ ဢမ်ႇၸႂ်ႈလူဝ်ႇၵႂႃႇႁူႉၵႂႃႇၵူႈမဵဝ်း။ ႁူႉယူႇၵူႈမဵဝ်း ၵူႈၸိူဝ်ႉၵူႈလွင်ႈၼႆႉၵေႃႈ သမ်ႉဢမ်ႇႁဵတ်းလႆႈၵေႃႈ သမ်ႉဢမ်ႇမီးဢၵျူဝ်း။ ပေႃးႁူႉၵေႃႈ လူဝ်ႇလႆႈႁဵတ်း၊ ပေႃးႁဵတ်းၵေႃႈ လူဝ်ႇလႆႈႁူႉ၊ ပေႃးႁၼ်ၵေႃႈ လူဝ်ႇလႆႈဝူၼ်ႉ၊ ဝူၼ်ႉၵေႃႈ လူဝ်ႇလႆႈႁၼ်၊ ငၢမ်ႇၵၼ်ၵႂႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း၊ ဢၼ်ႁၼ်လႆႈသင် ဢၼ်ဝူၼ်ႉလႆႈသင် ႁိုင်ပေႃးၽဵင်ႇပဵင်းၵၼ်။ မႃးတီႈတူဝ်ၵေႃႈ ႁတ်းၸုၼ်ႉတူဝ်၊ မႃးတီႈၸႂ် ႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်း။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။